ၶိင်ႇၶမ်ႈၶိုၼ်း ဢၼ်ၵတ်းယဵၼ်ၼႃႇၼေႃႈ။ တႃႇပုၼ်ႈၵူၼ်း တီႈမီးတၢင်းၼိမ် တၢင်းႁၵ်ႉပႅင်းတေႃႇၵၼ် ၸဝ်ႈယေႇသုၶရိၸ်ႈ ၵိူတ်ႇလဵင်ႉမႃးယဝ်ႉ။ ႁဝ်းဢွၼ်ၵၼ်ၸူမ်းသိူဝ်းလႄႈ ႁပ်ႉတွၼ်ႈမၼ်းၸဝ်ႈ ၸဝ်ႈဢၼ်ၵႄႇၸွတ်ႇ ပဵၼ်ၸဝ်ႈယေႇသု ၽြႃးဢၼ်ယူႇလူၺ်ႈႁဝ်းၶႃႈ။ ပေႃႈၸဝ်ႈၽြႃး ဢၼ်မီးႁိမ်းႁဝ်းၶႃႈ ၸဝ်ႈယေႇသု လူင်းမႃးၵႄႇၸွတ်ႇႁဝ်း ၶမ်ႈၶိုၼ်းဢၼ်ၵတ်းယဵၼ် ၶမ်ႈၶိုၼ်းဢၼ်မူတ်းၸၢင်ႇ ၵူၼ်းႁဝ်းၶႃႈ။ လုၵႃႇ ဢၶၢၼ်းလူင် 2 ဢၶၢၼ်းဢွၼ်ႇ 11၊ လုၵႃႇ ဢၶၢၼ်းလူင် 2 ဢၶၢၼ်းဢွၼ်ႇ 11။ ဝၼ်းမိူဝ်ႈၼႆႉ ၸဝ်ႈၵႄႇၶျွတ်ႈ ဢၼ်ဝႃႈ ၸဝ်ႈၶရိၸ်ႈၼၼ်ႉ ၵိူတ်ႇလဵင်ႉမႃး ပုၼ်ႈသူ ၵႃႈၼႂ်းဝဵင်းတႃႇဝိတ်ႈၼၼ်ႉယဝ်ႉၶႃႈ။ ၶႃႈယွၼ်းသူးတွင်း ပိုတ်ႇပၢင်ၵုမ်ၶႃႈ။ ပေႃႈၸဝ်ႈႁဝ်းၶႃႈ ၼႃႇမၸဝ်ႈႁဝ်း ယႂ်ႇမျၢတ်ႈၼႃႇသေလႄႈ လိူၼ်ၼႆႉ ဢၼ်ပဵၼ်လိူၼ်ဝၼ်းၵိူတ်ႇၸဝ်ႈယေႇသုၶရိၸ်ႈၼႆၵေႃႈ ဢၼ်ၶၢဝ်ႇတၢင်းလီ သတၢင်းတၢင်းလီၼႆၵေႃႈ ႁႂ်ႈလႆႈမီးတၢင်းဢၼ် ၵူၼ်းယုမ်ႇမၢတ်ႈတင်းသဵင်ႈၼႆၵေႃႈ ႁႂ်ႈလႆႈမီးတၢင်းၸိမ်ၼိမ်ၸိမ်တၢၼ်ႇ တီႈၼႂ်းၼႃႇမၸိုဝ်ႈသဵင်ၸဝ်ႈႁဝ်းသေလႄႈ မိူဝ်ႈၼႆႉ ႁဝ်းၶႃႈလႆႈမႃးႁဵတ်းဝတ်ႉၵူဝ်းၵွႆႇ တီႈၼႂ်းသုမ်ႉ ၸွမ်းၵၼ်ၵူႈၵေႃႉၼႆၵေႃႈ ဢၼ်တေလႆႈမႃးၶၢမ်ႇသၢၵ်ႈသေႇ တင်းပီၼႆႉ ဢၼ်ၸဝ်ႈယေႇသုၶရိၸ်ႈ ၽြႃးပဵၼ်ၸဝ်ႈ မႄးသွၼ်ပၼ်တႃႇၵူႈၵေႃႉ လႄႈ မႄးဢုပ်ႉပိင်ႇဢုပ်ႉပိင်းပၼ်ပႃး ဢုပ်ႉထိင်းတႃႇၵူႈၵေႃႉၼႆၵေႃႈ ႁႂ်ႈမႃးမီးတၢင်းဢၼ် ၶၢမ်ႇသၢၵ်ႈသေႇ တၢင်ႇၵျေးၸူးၸဝ်ႈႁဝ်းသေလႄႈ ၶိင်ႇၶၢဝ်းယၢမ်းတင်းမူတ်းတင်းသဵင်ႈၼႆၵေႃႈ ၶႃႈၶႂ်ႈယွၼ်းဢၢပ်ႈဝႆႉၼႂ်းဢုင်မိုဝ်းၸဝ်ႈႁဝ်း ၼႃႇမၸိုဝ်ႈသဵင်ၸဝ်ႈႁဝ်းသေလႄႈ ႁႂ်ႈၶႃႈ ဢသီႇသိၼ်ႇတင်းမူတ်းတင်းသဵင်ႈၼႆၵေႃႈ ႁႂ်ႈဝိၺိၺ်ႇမူႇၸၢင်ႇၸဝ်ႈ ပဵၵ်ႉသဵၵ်ႉပၼ်ၵူႈၵေႃႉ လႄႈ ဢၼ်ၵူၼ်းတီႈလႆႈၶဝ်ႈမႃးၶိုၼ်းၼႆၵေႃႈ ႁႂ်ႈလႆႈမႃး မီးဢၼ်တၢင်းဝၢႆႇၾၢႆႇ ဢိၼ်ႇထႃႇၼႅတ်ႉလီ လႆႈၶဝ်ႈမႃး မူႇၸုမ်းၵၼ် မႃးၸူးၵၼ်ၼႆလႄႈ တၢင်ႇၵျေးၸူးၸဝ်ႈႁဝ်း မႃးလႆႈႁဵတ်းဝတ်ႉၵူဝ်းၵွႆႇ မီးတၢင်းမိၵ်ႉသႁႃယ လူၺ်ႈၵၼ်တင်းသဵင်ႈၼႆၵေႃႈ ၶႃႈၶႂ်ႈယွၼ်း ဢဝ်ဝၢင်း ဢသီႇသိၼ်ႇတင်းမူတ်းတင်းသဵင်ႈၼႆႉ ၼႂ်းဢုင်မိုဝ်းၸဝ်ႈႁဝ်း ၸဝ်ႈယေႇသု သေလဵဝ်ပႃးလဵဝ်ၵူၺ်းၶႃႈဢေႃႈ။ ဢႃႇမဵၼ်ႇ။ ၶိင်ႇၶၢဝ်းယၢမ်းၼႆႉပဵၼ် တီႈပီႈၸၢႆးလူင် တေပိုတ်ႇၽဵင်းဝႃႈ Praise and Worship။ ဢေႃႈၶႃႈ ဢေႃႈၶႃႈ တေပိုတ်ႇယူႇ။ ဢေႃႈၶႃႈ။ ၼႆႉ မၼ်းၶႅမ်ႉၶႃႈၼေႃႈ။ လႄႈ ၵႂၢမ်းဢၼ်ယွင်ႈယေႃး ၵုင်ႇမုၼ်ၽြႃးပဵၼ်ၸဝ်ႈၼႆႉ ပၼ်ႁႂ်ႈပဵၼ်ၵမ်းလိုၼ်းသုတ်းၶႃႈၼေႃႈ။ ၶႃႈၵေႃႈဝူၼ်ႉယူႇ တီႈပေႃးဝႃႈ New Year Eve မႃး တေႁဵတ်းထႅင်ႈၵမ်းႁိုဝ် ၶႃႈၵေႃႈဝူၼ်ႉၼႆၼေႃႈ။ ႁဵတ်းထႅင်ႈၵမ်း မိူၼ်ၸိူင်ႉဝႃႈ ၵႂၢမ်းၶရိတ်ႉသမတ်ႉလၢႆလၢႆၼႆႉၶႃႈၼေႃႈ။ ဢၼ်ၶႃႈႁၢင်ႈႁႅၼ်းၼၼ်ႉၵေႃႈ မီးတင်းၼမ် လၢႆၽူၺ်ႇၵေႃႈမီး ၶႃႈတိုၵ်ႉဝူၼ်ႉၼႆၼၼ်ႉ တေပဵၼ်ႁဵတ်းႁိုဝ်ႁူႉၶႃႈၼေႃႈ။ ယွၼ်ႉၼၼ်လႄႈ ၽႂ်ၵေႃႈ ၵၢၼ်သူးႁၢင်ႈၽႂ်မၼ်းၼေႃႈ ၽြႃးပဵၼ်ၸဝ်ႈ မႃးၵႄႇၶျွတ်ႈႁဝ်းၶႃႈၼၼ်ႉ ၶၢဝ်ႇငၢဝ်းတြႃးသြၢင်းသိုဝ်ႈပျေႃႇၼႆႉ ႁဝ်းပဵၼ်ၶဵင်ႇၼႆႉ ႁဝ်းၶႃႈလူဝ်ႇလႆႈလၢတ်ႈၼႄၶႃႈၼေႃႈ။ ႁဝ်းၶႃႈၵေႃႈ ၵႃႈတီႈၼႆႈၶႃႈၼေႃႈ မိူဝ်ႈပူၼ်ႉမႃး မိူဝ်ႈဝႃးၼႆႉၸိုင် ႁဝ်းၶႃႈၽႅဝ်ၵူၼ်း ဢၼ်ယူႇမႃးၸမ်ၵမ်ႈၼမ်ၶႃႈၼေႃႈ မႃးၵျွင်းၽြႃးမိူဝ်ႈဝႃးၼႆႉၼႃႇ ၵူၼ်းမႃးတင်းၼမ်ၶႃႈ။ ႁဝ်းၶႃႈႁဵတ်း 1 ပီ 1 ပွၵ်ႈ ဢၼ်ၼႆႉၵေႃႈ ၶႃႈလႆႈႁၼ်ၶႃႈၼေႃႈ ယွၼ်ႉပိူဝ်ႈသင်ၶႃႈလႄႈ ႁဝ်းၶႃႈႁဵတ်းလွင်ႈတင်းသဵင်ႈတင်းမူတ်း ၸိူင်ႉၼႆ ပေႃးၶိုၼ်းမႃးဝူၼ်ႉတူၺ်းၶႃႈၼႆၸိုင် ၽြႃးပဵၼ်ၸဝ်ႈၸႂ်ႉသွႆသုင်ႇတိုဝ်းႁဝ်းၶႃႈ ႁဝ်းၶႃႈမီးၵႃႈလႂ်ၼႆၵေႃႈ ၽြႃးပဵၼ်ၸဝ်ႈၸႂ်ႉသွႆသုင်ႇတိုဝ်းႁဝ်းၶႃႈယူႇၼႆ လႆႈႁၼ်တင်းၼၼ်ႉၶႃႈၼေႃႈ။ ၸိူင်ႉၼၼ်ၶႃႈၼေႃႈ။ ယွၼ်ႉၼၼ်လႄႈ ဢဝ်ဢၼ်ပဵၼ်တိူဝ်ႉတၢင်းၶရိတ်ႉသမတ်ႉၼႆၶႃႈၼေႃႈ ႁႂ်ႈတင်းၼိမ်တင်းလီ ႁႂ်ႈတူၵ်းထိုင် တူၵ်းႁွတ်ႈတူၵ်းထိုင်ပီႈၼွင်ႉၶႃႈသေၵမ်းၼႆ ၶႃႈယုမ်ႇပၼ်ယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီသေၵမ်းၶႃႈ။ ဢႃႇမဵၼ်ႇ။ ၶိင်ႇၼႆႉ တီႈၶၢမ်ႇသၢၵ်ႈသေႇၵူႈၵေႃႉၼေႃႈ တီႈလႆႈပၼ်ဢၶိင်ႇ ပႃႈသၢင်ႇပုတ်ႉ တေမီးဢၼ်လၢတ်ႈထႅင်ႈၼႃႇ။ ၶၢမ်ႇသၢၵ်ႈသေႇ တင်ႈတႄႇဢဝ် လိူၼ် 1 ထိုင် 12 လိူၼ် ဝၼ်းၼိုင်ႈ ထိုင် 360 ဝၼ်း ၽြႃးပဵၼ်ၸဝ်ႈ ႁၵ်ႉသႃလူမ်းလႃး။ မိူဝ်ႈဢၼ်ၼမ်ႉတႃတူၵ်းၵေႃႈမီး၊ မိူဝ်ႈဢၼ်ၶီၸႂ်မွင်ၸႂ်ၵေႃႈမီး၊ မိူဝ်ႈဢၼ်လႆႈတုၵ်ႉၶ ၸဵပ်းၸႂ်ၼႃႇၵေႃႈမီး။ ဢမ်ႇပဵၼ်သင် ၽြႃးပဵၼ်ၸဝ်ႈ ၵိင်းဝၢပ်ႈယူႇလႄႈ လႆႈလွတ်ႈၽေးလွတ်ႈလၢၼ်ႇ ဢမ်ႇလူမ်ႉဢမ်ႇပင်း မၼ်ႈၶိူင်ႈၼႂ်းၽြႃးပဵၼ်ၸဝ်ႈလႄႈ ၼႂ်းလိူၼ်ၼႆႉ ပဵၼ်လိူၼ်ဢၼ်ယွင်ႈယေႃး တၢင်ႇၵျေးၸူးၽြႃးပဵၼ်ၸဝ်ႈ။ ၵူၺ်းဢမ်ႇၵႃး ၼႂ်းတၢင်းဢၼ်တေၶဝ်ႈၵႂႃႇၼႂ်းပီမႂ်ႇ ၼင်ႇႁိုဝ်တေမီးၼိူဝ်ႉလိူတ်ႈဢဵၼ်ႁႅင်း ၼႂ်းၽြႃးပဵၼ်ၸဝ်ႈ ၵူၺ်းဢမ်ႇၵႃး မီးဢဵၼ်မီးႁႅင်း ယူႇလူၺ်ႈၵၼ်တင်းၽြႃးပဵၼ်ၸဝ်ႈ ၵူႈၶိင်ႇၼႃႇလီႇ ၵူႈဝၼ်း မိူၼ်ၼင်ႇပီၵဝ်ႇၼၼ်ႉၵေႃႈၼေႃႈ။ ၶႃႈၶႂ်ႈယွၼ်းသူး ႁႂ်ႈသူးတွင်းသူင်ႇပၼ်ယူႇ ၼႂ်းတၢင်းဢၼ်လႆႈၵၢင်းလွတ်ႈၽေး ၵူႈမဵဝ်းမဵဝ်းၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈ။ လိူၼ်ၼႆႉပဵၼ်လိူၼ်ဢၼ်ၸူမ်းသိူဝ်းယွင်ႈယေႃး မီးတၢင်းဢၼ်ၸူမ်းသိူဝ်းၼႃႇ။ ၶႃႈၼႆႉ ဢမ်ႇလႆႈၵႂႃႇတူၺ်းပွႆး လႆႈမႃး 14 15 ပီယဝ်ႉၶႃႈ။ ၼႂ်းပီၼႆႉၸိုင် ပွႆးႁူဝ်ၶဝ်ႈမႂ်ႇၵေႃႈလႆႈၶဝ်ႈ၊ ပွႆးၶရိတ်ႉသမတ်ႉၵေႃႈလႆႈၶဝ်ႈ၊ သုတ်းၸမ်ႁိမ်းတိၼ်ၽြႃးပဵၼ်ၸဝ်ႈၵေႃႈလႆႈၵႂႃႇလႆႈၵူႈၶိင်ႇလႄႈ ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈ။ မိူဝ်းၼႃႈမႃး ၼင်ႇႁိုဝ်ၽြႃးပဵၼ်ၸဝ်ႈတေယူႇလူၺ်ႈၸွပ်ႇ ၸုင်ၸၢင်ႈဢဝ်သူင်ႇၶႃႈၼၼ်ႉ ယွၼ်းႁႂ်ႈသူးတွင်းပၼ်ၵူႈၶိင်ႇၶႃႈ။ ၵႃႈၼႂ်းသူၸဝ်ႈၵေႃႈ ၼင်ႇႁိုဝ်တေမီးၼိူဝ်ႉလိူတ်ႈဢဵၼ်ႁႅင်း ယူႇၼႂ်းသူးၵျေးၸူးၽြႃးပဵၼ်ၸဝ်ႈ။ ၶႃႈၶႂ်ႈယူႇၸွမ်းၼႂ်းတၢင်းဢၼ်ႁဵတ်းဝတ်ႉၵူႈၵွႆႇၵူၺ်းၶႃႈ။ ၼႂ်းတၢင်းဢၼ်ႁဵတ်းဝတ်ႉၵူႈၵွႆႇ ယွင်ႈယေႃးၽြႃးပဵၼ်ၸဝ်ႈၼႆႉ မီးတီႈလႂ်ၵေႃႈ ၶႃႈၶႂ်ႈၶဝ်ႈဝၢင်ႇၶဝ်ႈပႃးယူႇတႃႇသေႇ။ ပိၵ်ႉသမ်ႉဝႃႈ ဢမ်ႇတူဝ်ဢမ်ႇပႃး ၸႂ် မိုဝ်းတိၼ်ဢမ်ႇထိုင်လႆႈ၊ ၸႂ်ၵေႃႈမီးတၢင်းဢၼ်ၶႂ်ႈထိုင်လႆႈ။ ၼင်ႇႁိုဝ်တေမေႃသူးတွင်းသူင်ႇမဵတ်ႉတႃႇပၼ် မီးဢဵၼ်မီးႁႅင်းပၼ်ၵူႈၶိင်ႇၼၼ်ႉၼႃႇ။ ၶႃႈယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈ။ ၼႂ်းတၢင်းဢၼ်ၶႃႈၸူမ်းသိူဝ်းၼၼ်ႉ ၼင်ႇႁိုဝ်သူၸဝ်ႈတေၸူမ်းသိူဝ်းမိူၼ်ၶႃႈ ၵူႈၶိင်ႇၵူႈၶၢဝ်းၼၼ်ႉၵေႃႈၼေႃႈ။ ၶႂ်ႈၶၢမ်ႇသၢၵ်ႈသေႇလဝ်ႈယွၼ်းယူႇတီႈၶႃႈ။ ၶႃႈမီးၽဵင်းဢၼ်တေႁွင်ႉၵႂၢမ်းၶရိတ်ႉသမတ်ႉ ၵႂၢမ်းမၢၼ်ႈၶႃႈ။ ပိၵ်ႉသမ်ႉဝႃႈ ဢမ်ႇမေႃလိၵ်ႈ ဢမ်ႇမေႃလၢႆး ယိၼ်းထွမ်ႇသေတႃႉၵေႃႈၼေႃႈ ၶႂ်ႈယွင်ႈယေႃးၶႃႈၼေႃႈ။ ပိၵ်ႉသမ်ႉဝႃႈ ဢတိပ်ႉ ၵႂၢမ်းဢမ်ႇမူၼ်ႈ ဢမ်ႇလီထွမ်ႇၵေႃႈ ထွမ်ႇဢဝ်ဢတိပ်ႉပႄႇလႄႈ ဢဝ်ဢဵၼ်ႁႅင်းၶႃႈ။ ချီးမွမ်းသီချင်းဆိုမယ် ဝမ်းမြောက်ခြင်းတွေနဲ့ မွေးဖွားခဲ့ ကယ်တင်ရှင် ယေရှုလူသား တိုင်းအတွက် တင်းဂုဏ်တော် ခွဲတဲ့ အေးချမ်းလွင် ပင် မႄႈ တၢင်းငႄႈသေႃးယေးသၸိၶၢၼ်ႇပိင်ႇ ၵမ်ႇပႃႇ မႄႈ ဝၼ်းမျွင်ႈယႃႇသေၽူႈ လူဝ်ႇပဵၼ်မႃး လုၵ်ႈမျႃးၽူႈ ငြိမ်းချမ်းလူင် ၵမ်ႇပႃႇ မႄႈ မွင်ပႃႇ ပျော်သုင်ၶျေႇ ဢပူႇလွင်ႈၼႄႇ မျႃးမွင်တႄႉ ယိင်းတႄႉ ၸိၼ်ၼႄႇ ၸိၼ်မျႃး ယူႇသွင်ၵႃႈ ၵႄႈတိၼ်ပူႇ လႃႇတူႇ ၶျီးမွၼ်း ၶျီးသူဝ်းမႄႈ ဝႃႈမျဝ်ႉၶျီး တူၺ်းၼႄႇ မူၺ်ႉၽွႃႈၶႄႇ ၵႄႈတိၼ်သိင်ႇ ယေႇသု လုတႃႇ တၢင်းတူၺ်း တိင်ႇၵုင်ႇၼွၵ်ႈ ၽႆးၶႄႇ ဢေးၶျၢၼ်ႇလူႇ တူၺ်းမႄႈ တၢင်းငႄႈသေႃးယေးသတိ ၶၢၼ်ႇပိင်ႇ ၵမ်ႇပႃႇ မႄႈ ဝၼ်းမျွင်ႈယႃႇသေၽူႈ လူဝ်ႇပဵၼ်မႃး မျႃးၽူႈ ငြိမ်းချမ်းလူင် ၵမ်ႇပႃႇ မႄႈ မွင်ပႃႇ ပျော်သုင်ၶျေႇ ပူႇလွင်ႈၼႄႇ မျႃးမွင်တႄႉ ယိင်းတႄႉ ၸိၼ်ၼႄႇ ၸိၼ်မျႃး ယူႇသွင်ၵႃႈ ၵႄႈတိၼ်ပူႇ လႃႇတူႇ ၶျီးမွၼ်း ၶျီးသူဝ်းမႄႈ ဝႃႈမျဝ်ႉၶျီး တူၺ်းၼႄႇ မူၺ်ႉၽွႃႈၶႄႇ ၵႄႈတိၼ်သိင်ႇ လုတႃႇ တၢင်းတူၺ်း တိင်ႇၵုင်ႇၼွၵ်ႈ ၽႆးၶႄႇ ဢေးၶျၢၼ်ႇလူႇ တူၺ်းမႄႈ တၢင်းငႄႈသေႃးယေးသတိ ၶၢၼ်ႇပိင်ႇ တၢင်းငႄႈသေႃးယေးသတိ ၶၢၼ်ႇပိင်ႇ တၢင်းၸေးၸူးယႂ်ႇၶႃႈ ၽြႃးပဵၼ်ၸဝ်ႈ ပၼ်တၢင်းလီၵူႈၵေႃႉၶႃႈ။ ပဵၼ်ဢၼ်တၢင်းလႆႈယိၼ်းၸူမ်း ပႃႈသႅင်ပုတ်ႉ သဵင်ၵေႃႈလီတႄႉ ႁွင်ႉၽဵင်းမၢၼ်ႈၵေႃႈ သဵင်ၵေႃႈလီ ၸိၼ်းၸူမ်းတၢင်းၸေးၸူးၶႃႈ။ ပၼ်ဢၶိင်ႇတႃႇၵူႈၵေႃႉယူႇၶႃႈ။ ဢေႃႈၶႃႈ သေႃးရီႇၶႃႈ ၶႃႈလၢတ်ႈၵႂႃႇ ၶႃႈပိၵ်ႉဝႆႉသဵင်ႁေ လၢတ်ႈၵႂႃႇ ၶႃႈတေဢဝ် ၶႃႈတေၶၢမ်ႇသၢၵ်ႈသေတႃႉ ပီၼႆႉ မီးတင်းၼမ်ၶႃႈၼေႃႈ။ တႄႇဝႃႈ ယွၼ်ႉပိူဝ်ႈၶၢဝ်းယၢမ်းႁဝ်းၶႃႈၵေႃႈ မၼ်းပေႃးမီး မၼ်းၵေႃႈပေႃးလႆႈၼမ်ၶႃႈၼႆ ၶႃႈၵေႃႈတေလၢတ်ႈဢၼ်ပွတ်းၶႃႈၼေႃႈ။ တႄႇၸဝ်ႉပီၼႆႉ 2025 ၼႆႉၶႃႈၼႃႇ မိူဝ်ႈႁဝ်းၶႃႈၶဝ်ႈမႃးပီၼႆႉ မၼ်းပဵၼ်သင်ၶႃႈလႃႇၼႆ ယူႇလီၼေႃႈ။ တႄႇၸဝ်ႉပီၼႆႉ လိူၼ် 1 လိူၼ် 2 ပူၼ်ႉၵႂႃႇလိူၼ် 2 ၸမ်တေသဵင်ႈ ၸမ်တေၶိုၼ်းႁၢႆၶိုၼ်းၶႃႈၼႃႇ။ ၵမ်းမႃးဢၢႆဝႃႈ ၵမ်းမႃးၼၢဝ် ဢၼ်ၼၼ်ႉ ယူႇလီ။ သေတႃႉၼႆၵေႃႈ ၽြႃးပဵၼ်ၸဝ်ႈသူင်ႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ၶႃႈ လၢတ်ႈလႆႈဝႃႈ ၼႆႉပဵၼ်ၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ႁဵတ်းၵၢၼ်ၼႆၵေႃႈ မိူဝ်ႈၶၢဝ်းမႆႈၼႆႉ မၼ်း ၵၢၼ်မၼ်းၼမ်ၼႃႇၼေႃႈ၊ ၵၢၼ်ၼမ်ၼႃႇ။ ပေႃးယဝ်ႉၵေႃႈ ပေႃးဝႃႈၶၢဝ်းတေႃႈလဵဝ် ပဵၼ်ၶၢဝ်းၵတ်းၼႆ ၵၢၼ်ဢမ်ႇမီး ဢမ်ႇပဵၼ်ၼၼ်။ ၵၢၼ်မီးသေတႃႉၼႆၵေႃႈ ဢီႈဢီႈဢေႃးဢေႃးတႄႉ မၼ်းၵေႃႈတိုၵ်ႉမီးၶႃႈၼႃႇ။ ယွၼ်ႉၼၼ်လႄႈ ပဵၼ်သင်သေၵေႃႈယဝ်ႉ ၵျေးၸူးၽြႃးပဵၼ်ၸဝ်ႈ လွၼ်ႉလွၼ်ႉၶႃႈၼေႃႈ။ ၶႂ်ႈဢွၼ်တၢင်းသုတ်းၶႃႈၼေႃႈ။ တႃႇလႆႈယူႇလီ လွင်ႈတၢင်းၽၢႆႇယူႇလီၼႆႉၵေႃႈ ၶဝ်ယၢင်ႇၼႆမႃး 200 ၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ မီးတၢင်းသူႈ ႁဝ်းၶႃႈၵူႈၵေႃႉၵူႈၵူၼ်းၵေႃႈ ယူႇလီၵၼ်ၵူႈၵေႃႉယူႇၶႃႈၼေႃႈ။ လိူဝ်သေၼၼ်ႉၵေႃႈၶႃႈၼေႃႈ ၶႃႈၶႂ်ႈ ဢၼ်ၼၼ်ႉ ၶႃႈၶႂ်ႈလၢတ်ႈၼႄထႅင်ႈမဵဝ်းၼႆႉတႄႉ ဢၼ်ပဵၼ်ပီၼႆႉၶႃႈၼေႃႈ 2025 ၼႆႉ ပေႃးဝႃႈၶိုၼ်းတႅၵ်ႈၼိုင်ႈၵၼ်တင်းမိူဝ်ႈပီၵၢႆၼႆႉၸိုင် ႁဝ်းၶႃႈၶႂ်ႈယုပ်ႈယွမ်းဢိတ်းၶႃႈၼေႃႈ။ ယွၼ်ႉသင်ၶႃႈၼႆ ဢၼ်ႁဝ်းၶႃႈ ႁဵတ်းဢၼ်မၼ်းၸင်ႇဝႃႈ ပုၼ်ႈတႃႇၵၢၼ်ငၢၼ်းၽြႃးပဵၼ်ၸဝ်ႈၼႆႉၵေႃႈ ၶႃႈဢမ်ႇပေႃးလႆႈၶဝ်ႈပႃးၼမ်ၶႃႈၼေႃႈ။ မိူဝ်ႈပီၵၢႆၼႆႉ ၶႃႈႁဵတ်းသင်ၶႃႈၼႆ လူဢၢၼ်ႇသမႃႇၵျၢမ်းလိၵ်ႈသေ တၢင်ႇဝႆႉၶႃႈၼေႃႈ။ ပီၼႆႉၶႃႈဢမ်ႇပဵၼ်ႁဵတ်းၶႃႈ ပီၼႆႉ ယွၼ်ႉသင်ၶႃႈၼႆ ၵၢၼ်ၼမ်မဵဝ်းသေလႄႈ သမ်ႉထႅင်ႈမဵဝ်းၶႃႈၼေႃႈ။ တႄႇဝႃႈ ၼၼ်ႉဢမ်ႇပဵၼ်ႁဵတ်းသေတႃႉၼႆၵေႃႈ ပီၼႆႉ ဢၼ်ပဵၼ်ႁဵတ်းၼမ်ၼမ် ပုၼ်ႈတႃႇၵၢၼ်ငၢၼ်းၽြႃးပဵၼ်ၸဝ်ႈၼႆႉ ၶႃႈႁဵတ်းသင်လၢႆလၢႆၶႃႈၼႃႇ။ ဢၼ်ပဵၼ်ၵႂၢမ်းယွင်ႈယေႃးၼႆႉၶႃႈၼေႃႈ၊ ၵႂၢမ်းယွင်ႈယေႃးၼႆႉ မိူၼ်တင်း ၵႂၢမ်းၽၢႆႇတႆးၼႆႉ မၼ်းမီးတႄႉမီးယူႇ တႄႇဝႃႈ မၼ်းဢမ်ႇပေႃးမီးၼမ်ၶႃႈၼႃႇၼေႃႈ။ ယွၼ်ႉၼၼ်ၶႃႈၼႃႇ ၽြႃးပဵၼ်ၸဝ်ႈပၼ် တၢင်းႁူႉတၢင်းႁၼ် ၺၢၼ်ႇပိၺ်ႇၺႃႇ ဢၼ်ၼိုင်ႈၶႃႈၼေႃႈ။ မၼ်းၸင်ႇဝႃႈ ထွမ်ႇဢဝ်ၵႂၢမ်းသေလႄႈ ၸွႆႈသဵင်မၼ်းမႃး ႁႂ်ႈမၼ်း ပေႃးယဝ်ႉၵေႃႈ သႂ်ႇလိၵ်ႈတႆး ႁႂ်ႈမၼ်းပေႃးငၢႆးၵၼ်လီၼၼ်ႉၼႃႇ။ တႄႇဝႃႈ မၼ်းပေႃးဝႃႈ ၵႂၢမ်းဢၼ်ၶႃႈပိၼ်ႇၽႃႇသႃႇဝႆႉၼႆႉၼႃႇ ပေႃးဝႃႈၶိုၼ်းမႃး လူတူၺ်းလီလီ မၼ်းၵေႃႈဢမ်ႇပေႃးၶဝ်ႈၵၼ်လီလီၶႃႈၼႃႇ။ ယွၼ်ႉသင်ၶႃႈလႄႈ ၶႃႈၵေႃႈဢမ်ႇပေႃးမေႃလီလီ။ လိူဝ်သေၼၼ်ႉၵေႃႈၶႃႈၼေႃႈ ပိၼ်ႇၽႃႇသႃႇယဝ်ႉသေဢမ်ႇၵႃးၶႃႈၼေႃႈ သမ်ႉတေလႆႈမႃးႁဵတ်းသင်ၶႃႈၼႃႇၼႆ ႁဝ်းလႆႈမႃး ဝီႇတီႇဢူဝ်ႇဢႅတ်ႉတီႇတိင်ႇ ဝီႇတီႇဢူဝ်ႇဢႅတ်ႉတီႇတိင်ႇႁႄ လႆႈပေႃႉလိၵ်ႈႁႄ ႁႂ်ႈပဵၼ်လိၵ်ႈတႆးၶႃႈၼႃႇ ပေႃႉလိၵ်ႈႁႄ သႂ်ႇၼႂ်းသွပ်ႉဝႄးႁႄ ပေႃးယဝ်ႉၵေႃႈ ၶိုၼ်းႁဵတ်းဝီႇတီႇဢူဝ်ႇဢွၵ်ႇမႃးႁႄ ႁဵတ်းဝီႇတီႇဢူဝ်ႇဢွၵ်ႇမႃးယဝ်ႉ ပႆႇယဝ်ႉၶႃႈၼေႃႈ ၶိုၼ်းဢဝ်သွင်ႇသဵင်ၵေႃႈလႆႈ သွင်ႇသဵင် ဢဝ်ၽူင်းႁႄ သွင်ႇသဵင်ႁႄ သမ်ႉၶိုၼ်းႁဵတ်းထႅင်ႈၵမ်း ဝီႇတီႇဢူဝ်ႇဢႅတ်ႉတီႇတိင်ႇ ၶိုၼ်းႁဵတ်းထႅင်ႈၵမ်းႁႄ မၼ်းၵေႃႈၵႂႃႇလၢႆလၢႆးၶႃႈၼႃႇၼေႃႈ။ တႃႇတေပိၼ်ႇမႃးၵႂၢမ်းၼိုင်ႈပုၵ်ႈ မၼ်းၵေႃႈဢမ်ႇငၢႆႈၶႃႈၼႃႇၼေႃႈ။ ၵႂၢမ်းဢၼ်ၶဝ်ၶႂ်ႈလၢတ်ႈတႄႉ မၼ်းၸင်ႇဝႃႈ ၽြႃးပဵၼ်ၸဝ်ႈ ပၼ်ဢသွၼ်ႉသႃႉ ၼၼ်ႉၵေႃႈ ၶဝ်မီးဢသွၼ်ႉသႃႉ မီးတၢင်းၵတ်ႉတၢင်းၶႅၼ်ႇ တႃႇတေတႅမ်ႈဢွၵ်ႇၵႂၢမ်းမႂ်ႇၶႃႈၼေႃႈ။ ႁႅင်းလႄႈ ၶႃႈႁဝ်းဢမ်ႇႁူႉလၢႆးမၼ်းၶႃႈၼေႃႈ။ ဢမ်ႇႁူႉလၢႆး တေလႆႈၵႂႃႇၸိူင်ႉႁိုဝ် ၸိူင်ႉပႆၸိူင်ႉႁိုဝ် ၶႃႈဢမ်ႇမေႃႁဵတ်းၼၼ်လႄႈ ၶႃႈဢမ်ႇမေႃတႅမ်ႈ။ တႄႇဝႃႈ ၽြႃးပဵၼ်ၸဝ်ႈ ပၺ်ႇၺႃႇ ပၺ်ႇၺႃႇမႃး ပီၼႆႉ ၵႂၢမ်း praise and worship ၼႆႉ တႃႇတေႁဵတ်းမႃး ႁႂ်ႈပဵၼ် ပိၼ်ႇၽႃႇသႃႇ ႁႂ်ႈပဵၼ်ၽၢႆႇတႆးၶႃႈၼေႃႈ။ ၶဝ်ၶိုၼ်းမႃးဢၢၼ်ႇတူၺ်းၼႆႉ မီးမွၵ်ႈ ၶဝ်ႁမ်ႉ မၼ်းလေႃးၵၼ်ၼႆဝႆႉ တင်းၵႂၢမ်းႁိမ်းၶႃႈၼေႃႈ။ တင်းမူတ်းၼႆႉ ၵႂၢမ်းႁိမ်းႁႄ တင်းဢၼ်ပဵၼ်ၽႃႇသႃႇဝႆႉ တင်းမူတ်းၼႆႉ ပေႃးမႃးပွင်ၵၼ်ၼႆ ၶႂ်ႈမီး 70 ၶႃႈၼေႃႈ တေႃႈလဵဝ်ၼႆႉၼႃႇ။ 70 ၵေႃႈ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ပေႃးဝႃႈၶိုၼ်းမႃးဢၢၼ်ႇတူၺ်း တီႈဝႃႈ ၶဝ်ဢမ်ႇလႆႈဢၢၼ်ႇတူၺ်း ၶဝ်ပိၼ်ႇၽႃႇသႃႇဝႆႉ လၢႆပုၵ်ႈ ပုၵ်ႈၼိုင်ႈ ၶဝ်ဢမ်ႇႁူႉၶႃႈၼေႃႈ။ ပိၵ်ႉသမ်ႉဝႃႈ ၽၢႆႇၼိုင်ႈ ဢၼ်ၶဝ် ဢၼ်ႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈၼႆႉ ႁႅင်းဢေႇသေတႃႉၼႆၵေႃႈ ထႅင်ႈၽၢႆႇၶႃႈၼေႃႈ။ ဢၼ်ႁဝ်းၶႃႈ တိုၵ်ႉႁႅင်းလဵၵ်ႉႁႅင်းၵဵတ်ႇ ႁဝ်းၶႃႈ ဢမ်ႇပေႃးမီးၼမ် ၵႂၢမ်းဢၼ်ပဵၼ် praise and worship ၽၢႆႇတႆးၼႆႉၶႃႈၼေႃႈ။ ဢၼ်ႁဵတ်းဢွၵ်ႇမႃးတႄႉ မၼ်းၵေႃႈမီးယူႇၶႃႈၼေႃႈ။ ပီႈၼွင်ႉႁဝ်းၵေႃႈ တေလႆႈႁၼ်ယူႇၶႃႈၼေႃႈ။ ၵူႈပွၵ်ႈ ၶဝ်မႃးၽုၺ်ႇၼႄၶႃႈၼေႃႈ။ ၸိူင်ႉၼၼ်ၵေႃႈမီးယူႇ။ ၵႂၢမ်းၶရိတ်ႉသမၢတ်ႉၵေႃႈ ၵမ်းမႃး ၶဝ်တေၽုၺ်ႇၼႄၶႃႈၼေႃႈ။ ဢၼ်ၼၼ်ႉ ၶဝ်ပိၼ်ႇၽႃႇသႃႇဝႆႉ ပုင်ႈၶႃႈၼေႃႈ။ ဢၼ်ပဵၼ်ၶရိတ်ႉသမၢတ်ႉၼႆႉၶႃႈၼႃႇ ၶဝ်တေၽုၺ်ႇၼႄ ပီႈၼွင်ႉၶဝ် ၵမ်းၶႃႈၼေႃႈ။ ဢၼ်ၼႆႉ ၶဝ်သိမ်းဝႆႉၵၼ် ၶွမ်ႇပိဝ်ႇတႃႇၼႆႉၵေႃႈ ၵမ်းၶႃႈၼေႃႈ။ ၵႂႃႇၵႃႈတီႈ ယူႇတုပ်ႉ ၶဝ်တၢင်ႇဝႆႉတီႈ ယူႇတုပ်ႉ ၶဝ် လွင်ႈဢၼ်ၼၼ်ႉၶႃႈၼႃႇ။ တေမီး ၶဝ်တေႁႃၵမ်းၶႃႈၼေႃႈ။ လႄႈ ၵႂၢမ်းၶဝ်ၼႆႉ ၶဝ်သိမ်းဝႆႉၵႃႈလႄႈ ၶဝ်ဢမ်ႇတွင်းၶႃႈၼႃႇ။ ဢၼ်ပဵၼ် မိူဝ်ႈဝၼ်းပွႆးၶရိတ်ႉသမၢတ်ႉ ဢေႃႈၶႃႈ မိူဝ်ႈပွႆးၶရိတ်ႉသမၢတ်ႉ ဢေႃႈၶႃႈ ၶဝ်ႁၼ်ၼႃႇ ၶဝ်တေၽုၺ်ႇၵႂၢမ်းဢၼ်ၼႆႉ ႁႂ်ႈပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼႆႉ ၵမ်းလိုၼ်းသုတ်းၶႃႈၼေႃႈ ၶဝ်ပိၼ်ႇၽႃႇသႃႇဝႆႉ ဢၼ်ပဵၼ်ၵႂၢမ်း သြႃႇသင်ႇပီႇၼႆႉၶႃႈၼေႃႈ။ ဢေႃႈၶႃႈ ၶဝ်တေၽုၺ်ႇၵႂၢမ်းဢၼ်ၼႆႉႁေ ယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈၵႂႃႇၶႃႈၼေႃႈ။ ဢၼ်ၵမ်းလိုၼ်းသုတ်း ၶဝ်ပိၼ်ႇၽႃႇသႃႇဝႆႉ မၼ်းဝႃႈ မၼ်းပေႃးၶႅမ်ႉသေတႃႉၼႆၵေႃႈ ႁဝ်းၶႃႈထွမ်ႇဢဝ် သႃႇတႃႇမၼ်းၶႃႈ။ လႆႈငိၼ်းသဵင်ဢၼ်ႁွင်ႉၵႂၢမ်း တီႈၼႂ်းၵႄႈၵၢင်ၼမ်ႉႁူၺ်ႈ ဢွၼ်ၵၼ်ၵႂႃႇလႄႇႁွတ်ႈတီႈပီႈၼွင်ႉႁဝ်း ပႃးတင်းမဵတ်ႉတႃႇၼမ်ၼႃႇ ႁဝ်းၶႃႈတေလႆႈႁၢၼ်ၶဝ်ႈ ၶၢဝ်းယၢမ်းႁွတ်ႈထိုင်မိူဝ်ႈဝၼ်းပွႆးၶရိတ်ႉသမၢတ်ႉ လႆႈငိၼ်းသဵင်ဢၼ်ႁွင်ႉၵႂၢမ်း တီႈၼႂ်းၵႄႈၵၢင်ၼမ်ႉႁူၺ်ႈ ဢွၼ်ၵၼ်ၵႂႃႇလႄႇႁွတ်ႈတီႈပီႈၼွင်ႉႁဝ်း ပႃးတင်းမဵတ်ႉတႃႇၼမ်ၼႃႇ ႁဝ်းၶႃႈတေလႆႈႁၢၼ်ၶဝ်ႈ ၶၢဝ်းယၢမ်းႁွတ်ႈထိုင်မိူဝ်ႈဝၼ်းပွႆးၶရိတ်ႉသမၢတ်ႉ ဢၼ်ပဵၼ်ပွႆးၶရိတ်ႉသမၢတ်ႉႁဝ်း ႁဝ်းယႃႇပေလိုမ်း ၸဝ်ႈၵႄႇၶျွတ်ႈႁဝ်းၶႃႈ လူင်းမႃးၵႄႇၶျွတ်ႈႁဝ်း မိူဝ်ႈထုၵ်ႇပီႈၼွင်ႉႁဝ်း ဢွၼ်ၵၼ်ႁွင်ႉၵႂၢမ်းလႄႈ ၸဝ်ႈယေႇသု ၵိူတ်ႇမႃးတႃႇတေၵႄႇၶျွတ်ႈႁဝ်း။ လႆႈငိၼ်းသဵင်ဢၼ်ႁွင်ႉၵႂၢမ်း တီႈၼႂ်းၵႄႈၵၢင်ၼမ်ႉႁူၺ်ႈ ဢွၼ်ၵၼ်ၵႂႃႇလႄႇၽွၼ်းလီပီႈၼွင်ႉႁဝ်း ပႃးတင်းမျၢတ်ႈၸႃႇၼမ်ၼႃႇ ႁူမ်ႈႁႃတေလႆႈႁႃႁဝ်း ၶၢဝ်းယၢမ်းႁွတ်ႈထိုင်မိူဝ်ႈဝၼ်းပွႆးၶရိတ်ႉသမတ်ႉ ဢၼ်ပဵၼ်ပွႆးၶရိတ်ႉသမတ်ႉႁဝ်း ႁဝ်းယႃႇပေလိုမ်း ၸဝ်ႈၵႄႇၶျွတ်ႈႁဝ်းၶႃႈ လူင်းမႃးၵႄႇၶျွတ်ႈႁဝ်း မိူဝ်ႈထူပ်းပီႈၼွင်ႉႁဝ်း ဢွၼ်ၵၼ်ႁွင်ႉဝႃႈလႄႈ ၸဝ်ႈယေႇသု ၵိူတ်ႇမႃးတႃႇတေၵႄႇၶျွတ်ႈႁဝ်း ဢၼ်ပဵၼ်ပွႆးၶရိတ်ႉသမတ်ႉႁဝ်းၼၼ်ႉ ႁဝ်းယႃႇပေလိုမ်း ၸဝ်ႈၵႄႇၶျွတ်ႈႁဝ်းၶႃႈ လူင်းမႃးၵႄႇၶျွတ်ႈႁဝ်း မိူဝ်ႈထူပ်းပီႈၼွင်ႉႁဝ်း ဢွၼ်ၵၼ်ႁွင်ႉၵႂၢမ်းလႄႈ ၸဝ်ႈယေႇသု ၵိူတ်ႇမႃးတႃႇတေၵႄႇၶျွတ်ႈႁဝ်း ဢၼ်ပဵၼ်ပွႆးၶရိတ်ႉသမတ်ႉႁဝ်းၼၼ်ႉ ႁဝ်းယႃႇပေလိုမ်း ၸဝ်ႈၵႄႇၶျွတ်ႈႁဝ်းၶႃႈ လူင်းမႃးၵႄႇၶျွတ်ႈႁဝ်း မိူဝ်ႈထူပ်းပီႈၼွင်ႉႁဝ်း ဢွၼ်ၵၼ်ႁွင်ႉၵႂၢမ်းလႄႈ ၸဝ်ႈယေႇသု ၵိူတ်ႇမႃးတႃႇတေၵႄႇၶျွတ်ႈႁဝ်း ၸဝ်ႈယေႇသု ၵိူတ်ႇမႃးတႃႇတေၵႄႇၶျွတ်ႈႁဝ်း ၸဝ်ႈယေႇသု ၵိူတ်ႇမႃးတႃႇတေၵႄႇၶျွတ်ႈႁဝ်း။ ဢေႃႈၶႃႈ ၵႂၢမ်းဢၼ်ၼႆႉလႄႈ ၵမ်း ဢၼ်ပဵၼ်ၵမ်းလိုၼ်းသုတ်းၶႃႈၼေႃႈ။ လွင်ႈတၢင်းဢၼ်ပေႃးၶဝ်ႈတၢင်ႇၼႂ်းယူႇတုပ်ႉၼၼ်ႉ မၼ်းဝႃႈ မၼ်းႁၢမ်ႈဝႃႈ ယၢင်ႇၵေႃႈ ၶေႃႇပီႇရၢႆႉ ၼႆၵမ်းလဵဝ်ၶႃႈၼေႃႈ။ ယွၼ်ႉသင်ၶႃႈၼႆ မၼ်းပဵၼ်ပိူၼ်ႈႁဵတ်းဝႆႉၶႃႈၼေႃႈ။ တႄႇဝႃႈ ၶဝ်ၵေႃႈၶိုၼ်းမႃးဝူၼ်ႉတူၺ်း ႁဝ်းဢဝ်ဢၼ်ၼႆႉႁႂ်ႈလႄႈ ၵႂႃႇႁႃၵိၼ်ငိုၼ်း မၼ်းၸႂ်ႈၶႃႈၼေႃႈ။ ႁႂ်ႈပီႈၼွင်ႉႁဝ်းၶဝ်ၶႃႈၼေႃႈ ပီႈၼွင်ႉတႆးႁဝ်းၶဝ် လႆႈထွမ်ႇငိၼ်းၵႂၢမ်းဢၼ်ပဵၼ်ၽႃႇသႃႇဝႆႉၶႃႈၼေႃႈ။ ဢၼ်သႃႇတႃႇမၼ်း သင်မၼ်းၵေႃႈၶႅမ်ႉၶႃႈ။ မၼ်းပႃးလွင်ႈဢၼ်ၸဝ်ႈယေႇသု ၵိူတ်ႇလႆႈမႃးၵႄႇၶျွတ်ႈဢၼ်ႁဝ်းၶႃႈ ႁဝ်းၶႃႈတေလႆႈပႃးမဵတ်ႉတႃႇၼမ်ၼမ်သေလႄႈ ႁၵ်ႉပိူၼ်ႈတၢင်ႇၵေႃႉ ဢၼ်ဝႃႈၼၼ်ႉ မၼ်းသင်ႇသွၼ်ဝႆႉၸိူင်ႉၼၼ်ၶႃႈၼေႃႈ။ ယွၼ်ႉၼၼ်လႄႈ သႃႇတႃႇမၼ်း တူဝ်လိၵ်ႈမၼ်းၵေႃႈၶႅမ်ႉၼႃႇၼႆၶႃႈၼေႃႈ။ ၶဝ်ၶႂ်ႈၶၢမ်ႇသၢၵ်ႈသေႇလႄႈ ၶႂ်ႈမီးၶႃႈၼႃႇၶႃႈၼေႃႈ။ ဢေႃႈ ထႅင်ႈဢိတ်းၶႃႈ ဢၼ်ပဵၼ်ပီၼႆႉ လႆႈႁဵတ်းၶႃႈၼႆႉၵေႃႈ ၶဝ်ၵေႃႈ ပဵင်းပေႃးၸႂ်ႁႃႉၼႆၵေႃႈ ပဵင်းပေႃးၸႂ်တီႈမၼ်း ပႆႇပေႃးပဵင်းပေႃးၸႂ်ၶႃႈၼေႃႈ။ ယွၼ်ႉသင်ၶႃႈ မၼ်းတိုၵ်ႉမီးဢေႇၶႃႈၼေႃႈ။ ပီတီႈမႃးတႄႉ ဝူၼ်ႉဝႆႉဝႃႈ ဢၼ်တေလႆႈလူသမႃႇၵျၢမ်းလိၵ်ႈၼၼ်ႉတႄႉ လႆႈၶိုၼ်းသိုပ်ႇၵႂႃႇယူႇ။ ႁဵတ်းသင်ၶႃႈလႄႈ ၶဝ်ၵိုတ်းၶႃႈ ၵိုတ်းၵႂႃႇၶႃႈလႃႇၼႆ မိူၼ်တင်းၶဝ်ဝႃႈ ဢၼ်ပဵၼ်သြႃႇတေႃႇထူၺ်းမေႃႁဝ်းၶႃႈ ထုၵ်ႇဢွၵ်ႇၵျၢမ်းလိၵ်ႈၼၼ်ႉ မၼ်းယွၼ်ႉဝႃႈ မၼ်းပဵၼ်ၵႂၢမ်းတႆးမၢဝ်းၶႃႈၼႃႇၼေႃႈ။ မၢင်ၶေႃႈမၢင်ၶေႃႈၼႃႇ ၶႃႈဢမ်ႇပွင်ႇၸႂ်ၶႃႈၼႃႇ။ ၶႃႈ ဝၢႆးၼၼ်ႉမႃး ၶႃႈၵေႃႈသင်ႇၵျၢမ်းလိၵ်ႈၵႃႈတီႈသြႃႇသႅင်ႁၢၼ် ၵႃႈတီႈမိူင်းထႆးၶႃႈၼႃႇ ဢၼ်ထုၵ်ႇဢွၵ်ႇၵမ်းလိုၼ်းသုတ်းၼႆႉ။ တႄႇဝႃႈ မၼ်းမႃးၽႅဝ်ၵၼ်ယဝ်ႉ ၶႃႈဢဝ်မႃးလူတူၺ်း တူဝ်လိၵ်ႈမၼ်း မၼ်းလဵၵ်ႉၶႃႈၼႃႇၼေႃႈ။ မၼ်းၵေႃႈယွၼ်ႉပိူဝ်ႈ ၶဝ်ၵေႃႈမီးတၢင်းယၢပ်ႇၽိုတ်ႇဢႃႇ တူဝ်လိၵ်ႈမၼ်းလဵၵ်ႉၼႃႇ မၼ်းၵေႃႈ မၼ်းလူလႆႈငၢႆႈငၢႆႈၶႃႈၼႃႇၼေႃႈ။ ပေႃးပီတေမႃးတႄႉ ၶိုၼ်းႁိုဝ်ၵေႃႈ 2026 ၼၼ်ႉတႄႉ တေၶိုၼ်းၵႂႃႇၶိုၼ်း ဢၼ်ၵဝ်ႇ ဢၼ်သြႃႇတေႃႇထူၺ်းမေႃႁဝ်းၶႃႈ ထုၵ်ႇဢွၵ်ႇၼၼ်ႉ ႁႂ်ႈၶိုၼ်းသိုပ်ႇႁဵတ်းၵႂႃႇယူႇၼႆၶႃႈၼေႃႈ။ ဝူၼ်ႉဝႃႈ ၵၢၼ်ငၢၼ်းၽြႃးပဵၼ်ၸဝ်ႈၼႆႉ မၼ်းၸႂ်ႈဝႃႈ ႁဝ်းၶႃႈ ႁဵတ်းမဵဝ်းလႂ်မဵဝ်းၼၼ်ႉၵူၺ်းၶႃႈၼေႃႈ။ ၵူႈမဵဝ်းၵူႈမဵဝ်းၼႆႉ ပေႃးဝႃႈၵႂၢမ်းမၢၼ်ႈဝႃႈ ၸႂ်ႉဢႃႇၵၼ်ႇတၶႃႈၼေႃႈ ၽႅဝ်ၵႃႈလႂ် မီးၵႃႈလႂ်သေႁဵတ်းၵေႃႈ မၼ်းၵေႃႈပဵၼ်ၵၢၼ်ငၢၼ်းၽြႃးပဵၼ်ၸဝ်ႈယူႇၼႆ။ ဢၼ်ႁဝ်းၶႃႈႁဵတ်းတင်းသဵင်ႈၼႆႉ မၼ်းၸႂ်ႈပုၼ်ႈတႃႇတူဝ်ႁဝ်း မၼ်းပဵၼ်ပုၼ်ႈတႃႇၽြႃးပဵၼ်ၸဝ်ႈ ပုင်ႇတၵုမၼ်းၸဝ်ႈ တေထၢင်ႇသႃးမႃး ၵူၺ်းၼႆၶႃႈၼေႃႈ။ ဢၼ်ပဵၼ် လွင်ႈပဵၼ်မႃးၼႂ်း 2025 တင်းသဵင်ႈတင်းမူတ်းၵေႃႈ ၶႃႈႁဝ်းယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈယူႇၼႆၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီၵူႈၵေႃႉၵူၼ်း တီႈပီႈၼွင်ႉၶႃႈသေၵမ်းၶႃႈ။ ဢႃႇမဵၼ်ႇ။ မႅၼ်ႈၶႃႈ ပဵၼ်တၢင်းဢၼ်တၢင်ႇၵျေးၸူး သြႃႇၸၢႆးလူင် ပၼ်ဢၶိင်ႇ ၵူႈပွတ်းၵူႈပွတ်း ႁဵတ်းဢၼ် ဝီႇတီႇဢူဝ်ႇ ရီႇၶေႃးတိင်း ႁဵတ်းဢွၼ်ႇလၢႆး လၢႆႉဝႄႈၵေႃႈ ၽဵင်းဢၼ်ယွင်ႈယေႃးၵေႃႈ မႄးႁဵတ်းပၼ်မိူၼ်တႃႇ ဢၼ်တေလႆႈႁွင်ႉၵႂႃႇၸွမ်းဢၼ်လိၵ်ႈတႆးၼႆၵေႃႈ တၢင်ႇၵျေးၸူး သြႃႇၸၢႆးလူင် ပၼ်ဢၶိင်ႇ ၼႂ်းၵၢၼ်ငၢၼ်းၶွင်ၽြႃးပဵၼ်ၸဝ်ႈၼေႃႈ။ ၵေႃႈၽြႃးပဵၼ်ၸဝ်ႈပၼ်တၢင်းလီ တႃႇမိူဝ်ႈ 2026 ၵေႃႈ ႁႂ်ႈလႆႈမီးတၢင်းဢၼ် တၢင်းလီမင်ႇၵလႃႇမႃး တႃႇသေႇၶႃႈ။ V2029 ၼႆႉ ပဵၼ်ၽႂ်ႁူႉၶႃႈ။ တေပၼ်ဢၶိင်ႇ ၶၢမ်ႇသၢၵ်ႈသေႇယူႇၶႃႈ။ ပဵၼ်ပီႈသြႃႇၸမူၼ်းၼႃႇ ဢမ်ႇၸႂ်ႈၶႃႈ။ တေပဵၼ်သႅင်ဝႅၼ် ၵႃႈတီႈမိူင်းထႆးၵေႃႈ တေပဵၼ်လႆႈၶႃႈၼႃႇၶႃႈ။ ဢေႃႈ ၶႃႈ။ ၶႃႈထၢင်ႇၶႃႈၵေႃႈ။ ဢေႃႈ ၸႂ်ႈၶႃႈ ၸႂ်ႈၶႃႈ ဢူႈၶႃႈ။ ဢေႃႈ ၶႃႈ ပၼ်ဢၶိင်ႇယူႇၶႃႈ ပၼ်ဢၶိင်ႇၶၢမ်ႇသၢၵ်ႈသေႇၶႃႈ မိူဝ်ႈၼႆႉ။ ဢၼ်ၼၼ်ႉ ၶိင်ႇၶၢမ်ႇသၢၵ်ႈသေႇဝႃႈ ဢၽိမၼ်ႇ ဢေႃႈၶႃႈ ၵေႃႈ ၼႂ်းၶမ်းသၵ်ႉသေႇ တၢင်းၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ၽြႃးပဵၼ်ၸဝ်ႈ လူလႄး ပႂ်ႉလူပႂ်ႉတူၺ်းၼေႃႈ။ မၼ်းဝႃႈ တၢင်းႁဵတ်းတၢင်းသၢင်ႈ ဝႃႈၼႂ်းၼႃႈတီႈၵၢၼ်ငၢၼ်းၵေႃႈ ၸိူဝ်းပေႃႈလဵင်ႉမႄႈလဵင်ႉၶဝ်ၵေႃႈ မီးတၢင်းဢၼ်မဵတ်ႉတႃႇႁဝ်းၶႃႈၼေႃႈ။ ႁဵတ်းၵၢၼ်ၵေႃႈ လႆႈဢဝ်လုၵ်ႈမႃးႁဵတ်းၵၢၼ်ယူႇၸွမ်းၶႃႈၼေႃႈ။ ၶဝ်ၵေႃႈ ၶိုၼ်းမႃးႁဵတ်း ပေႃးဝႃႈတွၼ်ႈတီႈမီးၵေႃႈ ၵိူတ်ႇဝႃႈ တႃႇမီးလုၵ်ႈယဝ်ႉၵေႃႈ တွင်ႈတူၺ်းလုၵ်ႈ တီႈႁဵတ်းၸိူင်ႉႁိုဝ် လႆႈႁဵတ်းၵၢၼ်ၼေႃႈ။ တႄႇဝႃႈ ၶႂ်ႈႁဵတ်းၵၢၼ်လႄႈ မႄႈလဵင်ႉၵေႃႈဝႃႈ ပေႃးဝႃႈမီးယဝ်ႉၵေႃႈ ဢဝ်မႃးလဵင်ႉတီႈႁိူၼ်းလႃႈ ဢဝ်မႃးလဵင်ႉတီႈႁိူၼ်းၶႃႈၼေႃႈ။ ၵေႃႈဝႃႈ ဢႃႇၼႃႇၼေႃႈ ပေႃႈလဵင်ႉၸၢႆးၶရိယၢၼ်ႇၼေႃႈ ႁဝ်းၵေႃႈဢႃႇၼႃႇၶဝ် တႄႇဝႃႈ မႄႈလဵင်ႉဝႃႈ မေႃပဵၼ်သၢင်ၶႃႈၼေႃႈ ယူႇၸွမ်းၵၼ်မႃး ပေႃးပဵၼ် 20 ပၢႆပီယဝ်ႉၼႃႇ ၶဝ်ၵေႃႈလႄႈ ႁဝ်းၶႃႈ ဢဝ်မႃးလဵင်ႉတီႈၼႆႈၼေႃႈ။ ၵေႃႈတၢင်းၵျေးၸူးၽြႃးပဵၼ်ၸဝ်ႈ ၼႂ်းတၢင်းဢၼ်ၽြႃးပဵၼ်ၸဝ်ႈပႂ်ႉတူၺ်းၼေႃႈ တင်ႈတႄႇတွင်ႈ တင်ႈတႄႇမီးမႃးၵေႃႈ ႁၼ်လႆႈႁၼ်ၵျေးၸူးၽြႃးပဵၼ်ၸဝ်ႈ ၼႂ်းၵူႈမဵဝ်းမဵဝ်း ၼႂ်းဢသၢၵ်ႈတၢၼ်းၶႃႈၼေႃႈ။ ၽြႃးပဵၼ်ၸဝ်ႈ မၼ်းၽီမၼ်းပႅတ်ႈမၼ်း ၼႂ်းတၢင်းဢၼ်ႁဝ်းၶႃႈႁဵတ်း တၢင်းဢၼ်ႁဝ်းၶႃႈႁဵတ်းသင်ဝႃႈ ၽြႃးပဵၼ်ၸဝ်ႈပႂ်ႉတူၺ်းၶႃႈၼေႃႈ။ မိူဝ်ႈဢၼ်မီးၼၢင်းၵေႃႈ ၶဝ်ပွၵ်ႈဝႃႈ မီးၼိူဝ်ႉငွၵ်ႈၼႂ်းမူၼ်းလုၵ်ႈဝႃႈၼေႃႈ။ ႁဝ်းၵေႃႈ ၶဝ်ဝႃႈ ႁဵတ်းသင်ၶႃႈၼႃႇ မီးလၢႆၸိူင်ႉႁိုဝ်ၼေႃႈ ဢီႇၼၢင်း ႁဵတ်းသင်မီးၼိူဝ်ႉငွၵ်ႈၼႂ်းမူၼ်းလုၵ်ႈႁဝ်းၶႃႈ ဢၼ်ၼႆႉ ႁဝ်းၵေႃႈဢမ်ႇႁူႉၼေႃႈ။ ပေႃးမီးၼၢင်းမႃးယဝ်ႉ ၶဝ်ၵေႃႈႁႂ်ႈၵႂႃႇတူတ်ႇၼႃႇ ၶဝ်ၵေႃႈတူတ်ႇဝႃႈ ပိူဝ်ႈတီႈပဵၼ်ဢၼ်လီယဝ်ႉ ဢၼ်လီယဝ်ႉၼေႃႈ။ ၵေႃႈမိူဝ်းတူတ်ႇပရမၢၼ်းသွင်သၢမ်ပွၵ်ႈၼေႃႈ ၵေႃႈသူးတွင်းတီႈၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈ မေႃၶႂ်ႈမိူဝ်းႁႃမေႃယဝ်ႉ မေႃၶႂ်ႈ ပေႃးၵႂႃႇပွၵ်ႈၼႆႉ မၼ်းတႃႇႁႂ်ႈမေႃၼတ်းထႅင်ႈ ဢၼ်လႂ်ၵေႃႈ သူးတွင်းတီႈၽြႃးပဵၼ်ၸဝ်ႈဝႃႈ မၼ်းတႃႇႁႂ်ႈမေႃၼတ်း ႁႂ်ႈမၼ်းႁၢႆၵႂႃႇ ႁိုဝ်ဝႃႈ တွင်ႈႁႂ်ႈမေႃၼတ်းၼႃႇ။ ပေႃးၵႂႃႇႁႃမေႃ မေႃၵေႃႈပွၵ်ႈဝႃႈ မၼ်းတွင်ႈမႃးၵေႃႈယဝ်ႉ မၼ်းတွင်ႈမႃးထႅင်ႈယဝ်ႉ ပေႃးဝႃႈမၼ်းမေႃပဵၼ်သင် မၼ်းပဵၼ်ၶႄႈ မၼ်းဢႅၼ်းလူင်းၵႂႃႇ ၶဝ်ၵေႃႈဝႃႈၸိူင်ႉၼႆၼေႃႈ။ ၵေႃႈၶႂ်ႈတၢင်ႇၵျေးၸူးၽြႃးပဵၼ်ၸဝ်ႈၼေႃႈ ၼႂ်းတၢင်းႁဝ်းၶႃႈသူးတွင်းဝႃႈ ပဵၼ်လုၵ်ႈႁၼ် လႆႈႁၼ်တၢင်းလီတီႈၽြႃးပဵၼ်ၸဝ်ႈပၼ် ၼႂ်းဢသၢၵ်ႈတၢၼ်း တင်ႈတႄႇမီးလုၵ်ႈမႃးၼေႃႈ ၽြႃးပဵၼ်ၸဝ်ႈပႂ်ႉတူၺ်းတႄႉတႄႉၶႃႈ။ ၼႂ်းတလွတ်ႇတင်းပီၵေႃႈ ၽြႃးပဵၼ်ၸဝ်ႈဢမ်ႇႁႂ်ႈၸုတ်ႇႁႂ်ႈလုတ်ႈၼေႃႈ ၽြႃးပဵၼ်ၸဝ်ႈၵေႃႈ မႄးႁႅၼ်းဝႆႉၵူႈၸိူဝ်ႉၵူႈမဵဝ်း ၼႂ်းဢသၢၵ်ႈတၢၼ်း ဝႃႈႁိူၼ်းယေး ႁိုဝ်ဝႃႈ ဢမ်ႇဝႃႈၼႃႈတီႈၵၢၼ်ငၢၼ်းၼေႃႈ ၶႂ်ႈတၢင်ႇၵျေးၸူးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁဝ်းလီမျၢတ်ႈၼႃႇတႄႉတႄႉၼေႃႈ ၼႂ်းတၢင်းဢၼ်ႁဝ်းၶႃႈၵိူတ်ႇထိုင် ၼႂ်းတၢင်းဢၼ်ႁဝ်းၶႃႈ ဢမ်ႇလႆႈၵိူတ်ႇ ႁဝ်းၶႃႈသူးတွင်း ႁဝ်းၵေႃႈလႆႈႁၼ်တၢင်းဢၼ်ၽြႃးပဵၼ်ၸဝ်ႈပၼ် တၢင်းဢၼ်ၶမ်းတေႃႇႁဝ်းၶႃႈမႃးၼေႃႈ။ ၵေႃႈၶႂ်ႈတၢင်ႇၵျေးၸူးၽြႃးပဵၼ်ၸဝ်ႈၼေႃႈ။ ပႆႇလဵဝ် လုၵ်ႈၼၼ်ႉ လုၵ်ႈ ဢီႇၼၢင်းဢႅၼ်းၼၼ်ႉ ၶဝ်ပွၵ်ႈဝႃႈ မၼ်းလိူတ်ႈမၼ်းၸၢင်ႈဝႃႈ လိူတ်ႈလႅင် ပေႃးမီးလၢႆၼေႃႈ။ ၵေႃႈသူးတွင်းတီႈၽြႃးပဵၼ်ၸဝ်ႈဝႃႈ ပွၵ်ႈမိူဝ်ႈသိုၼ်းၵႂႃႇႁႃလႄႈ ၶဝ်ပွၵ်ႈဝႃႈ လီၶိုၼ်ႈၼႃႇ။ ပွၵ်ႈၼႆႉ တီႈၵႂႃႇႁႃလိူၼ်သွင်ၼႆႉၵေႃႈ ယုမ်ႇမႃးၽြႃးပဵၼ်ၸဝ်ႈ တီႈၸဵတ်းပီ တီႈပူၵ်းၵတိလီၵူႈမဵဝ်းၼေႃႈ။ ၵေႃႈယုမ်ႇ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ ႁဝ်းၵေႃႈယုမ်ႇမႃးၽြႃးပဵၼ်ၸဝ်ႈ ပၼ်ဢၼ် တူဝ်ၶၼ်ႇထႃႇႁဝ်းမႃးၵေႃႈ လီၵူႈမဵဝ်းၼေႃႈ။ တႄႇဝႃႈ ၼႂ်းတၢင်းဢၼ်မေႃပိူၼ်ႈတူၺ်း ပိူၼ်ႈၵေႃႈတွင်ႈတူၺ်းၵႂႃႇတၢမ်းမေႃဢၼ်ၶဝ်ႁူႉႁၼ်မႃးၼေႃႈ။ တႄႇၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈဝႃႈ မၼ်းၵေႃႈလီၶိုၼ်ႈ လႄႈၵေႃႈယုမ်ႇဝႃႈ တီႈႁၢႆပဵၼ်ပူၵ်းၵတိၶႃႈ။ ၵေႃႈၶႂ်ႈတၢင်ႇၵျေးၸူးၽြႃးပဵၼ်ၸဝ်ႈၸိူင်ႉၼႆၶႃႈ။ ဢႃႇမဵၼ်ႇၶႃႈ။ ၽြႃးပဵၼ်ၸဝ်ႈဝႃႈၼင်ႇၼႆၶႃႈ။ ဢႃႇမဵၼ်ႇၶႃႈ ဢႃႇမဵၼ်ႇၶႃႈ။ လႆႈဢဵၼ်လႆႈႁႅင်း ဢၼ်ၶၢမ်ႇသၢၵ်ႈသေႇၼႃႇၼေႃႈ။ ဢၼ်တၢင်းဢၼ်မီးလုၵ်ႈၵေႃႈ လႆႈလဵင်ႉလုၵ်ႈ ႁဵတ်းၵၢၼ်ၸွမ်းၵၼ် တီႈႁိူၼ်းၼႆႉၵေႃႈ ပဵၼ်ဢၼ်တၢင်းၽြႃးပဵၼ်ၸဝ်ႈ မီးႁႅၼ်းပၼ်ၶွၼ်ႇတၢင်းၶၢဝ်းယၢမ်းၼေႃႈ။ ၵေႃႈဢၼ် တင်းသဵင်ႈတင်းမူတ်းၼႆႉ ၽြႃးပဵၼ်ၸဝ်ႈ မၼ်းမီးဢၶိင်ႇၶွင်မၼ်းလႄႈ မၼ်းႁဵတ်းၵၢၼ်တႃႇၵူႈမိူဝ်ႈၵူႈဝၼ်းၼႆႉၵေႃႈ လႆႈဢဵၼ်လႆႈႁႅင်းယူႇၶႃႈ။ ၸိူင်ႉၼႆၶႃႈ ၶႃႈတေသိုပ်ႇတေႃႇၶႃႈ တေယွၼ်းၶၢမ်ႇသၢၵ်ႈသေႇၶႃႈၼႃႈ။ ၶႃႈၵေႃႈ ၼႂ်း 2025 ၼေႃႈ 2025 ၼႂ်းတင်းပီၼႆႉၵေႃႈ ဢၼ်ၽြႃးပဵၼ်ၸဝ်ႈပၼ်တၢင်းလီ လုၵ်ႈၸၢႆးၵေႃႈ ၵႂႃႇမီးတၢင်းပုၼ်ႉၼႄႇ မီးတီႈဢမေႇရိၵႃးၼၼ်ႉ မိူဝ်ႈမွၵ်ႈ 2 လိူၼ် မၼ်းလိူၼ်ဢွၵ်ႇထူဝ်ႇပႃႇၵၼ်ၼေႃႈ မၼ်းလႆႈ မီးဢၼ်ၵႃးတမ်လႆႈ သပဵင်းမၼ်းၵေႃႈၵွႆၵႂႃႇ တႄႇဝႃႈမၼ်းၼႆႉ ဢမ်ႇလႆႈမီးတၢင်းၸဵပ်းတၢင်းၶႆႈသင် တႄႇၵူၼ်းဢၼ်ၼွင်ႉယိင်း တီႈၼင်ႈႁဵတ်းၵၢၼ်ၸွမ်းၵၼ် ၼင်ႈပၢႆးလင်ၼႆႉတႄႉ မၼ်းဢၼ်တိူဝ်ႉၼမ်ၼႃႇလႄႈ တေႃႈလဵဝ်ၼႆႉၶဝ် ယႃၵေႃႈယဝ်ႉၵႂႃႇ ဢိၼ်ႇသျူဝ်ႇရႅၼ်ႉၵေႃႈ ၸၢႆႇပၼ်ၶဝ်ၵႂႃႇၼႆၵေႃႈ ၽြႃးပဵၼ်ၸဝ်ႈပၼ်တၢင်းလီ ၶႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ ၶဝ်ဢမ်ႇလႆႈသဵင်ႈငိုၼ်း ဢိၼ်ႇသျူဝ်ႇရႅၼ်ႉ ဢၼ်ၵႃးၵေႃႈ ယႃပၼ်ၶဝ် ႁဵတ်းၼႆ မၼ်းပဵၼ်တီႈဢၼ်ၼႆႉ ၵၢင်ႁၵ်းၵႂႃႇၸိူင်ႉၼႆ ပဵၼ်ၶဵဝ်ႈၼႆႉ မၼ်းၵႃႈလိူဝ်ဢၼ်ယႃတၢင်းဢၼ် သဵင်ႈမွၵ်ႈ 150,000 တေႃႇလႃႇၶႃႈ 150,000 တေႃႇလႃႇၵေႃႈ ဢၼ်ဢိၼ်ႇသျူဝ်ႇရႅၼ်ႉၶဝ်ၵေႃႈ ၸၢႆႇပၼ်သဵင်ႈသဵင်ႈၼႆၵေႃႈ ၶႃႈပေႃးတူၵ်းၸႂ် ဢဝ် 150,000 တေႃႇလၢၼ်ႉ တေၵႂႃႇဢဝ်တီႈလႂ်မႃးယႃၼႆၼေႃႈ။ တႄႇဝႃႈ ၽြႃးပဵၼ်ၸဝ်ႈလီၼႃႇ လီမျၢတ်ႈၼႃႇၶႃႈ ၼႆလႄႈ ဢိၼ်ႇသျူႇရႅၼ်ႉၶဝ်ၵေႃႈ ၸၢႆႇပၼ်ၵႂႃႇ။ ယဝ်ႉၵေႃႈ ဢၼ်တူဝ်မၼ်း တူဝ်ၼွင်ႉယိင်းၵေႃႉၼၼ်ႉၵေႃႈ မၼ်းႁဵတ်းဝႆႉ မၢႆၵရဵတ်ႉ ဢိၼ်ႇသျူႇရႅၼ်ႉၼႆၵေႃႈ မၼ်းၵေႃႈ ဢၼ် မၢႆၵရဵတ်ႉ ဢိၼ်ႇသျူႇရႅၼ်ႉ တူဝ်မၼ်းၵေႃႈ ၸၢႆႇၵႂႃႇၶိုၼ်း။ ယၢင်ႇၼႆၼႆႉ ဢၼ်ၵႃႈ ဢၼ်တမ်ႇ ၵႃႈ ဢိၼ်ႇသျူႇရႅၼ်ႉၼႆႉ ၸၢႆႇ 85,000 ၵူၺ်းလႄႈ ထႅင်ႈ 80,000 ၵႂႃႇၼႆႉ မၼ်းမီး ဢၼ်ၸၢႆႇၵေႃႈ ဢၼ် မၢႆၵရဵတ်ႉ ဢိၼ်ႇသျူႇရႅၼ်ႉ မၼ်းႁဵတ်းဝႆႉၼၼ်ႉၵေႃႈ လႆႈၸၢႆႇၵႂႃႇၼႆၵေႃႈ ၶဝ်ၵေႃႈဢမ်ႇပေႃးလႆႈသဵင်ႈငိုၼ်း။ ယဝ်ႉၵေႃႈ လုၵ်ႈၸၢႆးၵေႃႈ သပဵင်းမၼ်းၵွႆၵႂႃႇၼႆၵေႃႈ မၼ်းတေၵႂႃႇယွၼ်း ဢၼ်ယေႃႇၸေး သပဵင်းၵေႃႈ မိူဝ်ႈမၼ်းသိုဝ်ႉၼႆႉ 500 ၵႂႃႇ ၵေႃႈတေလႆႈၶိုၼ်း 500 တေႃႇလႃႇၼႆ။ ယဝ်ႉၵေႃႈ တူဝ်မၼ်းၵေႃႈ ဢမ်ႇၸဵပ်းၼမ် တႄႇဝႃႈ ၶဝ် မၼ်းၵေႃႈပႃးတီႈၼႂ်းဢၼ်ၶဵတ်ႉၼၼ်ႉၼၼ်ႉလႄႈ ၶဝ်ၵေႃႈယွၼ်းယေႃႇၸေးပၼ်မၼ်းလႄႈ မၼ်းလႆႈမွၵ်ႈ 6,000 တေႃႇလႃႇ ယဝ်ႉၵေႃႈ ၵႃႈမၼ်းၵေႃႈ မၼ်းတေ မိူဝ်ႈၶဝ်လႆႈယၢင်ႈၵၢၼ်ဝႆႉ မွၵ်ႈတႃႇလိူၼ်ၼိုင်ႈၵေႃႈ မၼ်းၵေႃႈ မၼ်းမိူၼ်တႃႇၶဝ်ယေႃႇၸေး ဢၼ်တႃႇၶဝ်ဢမ်ႇလႆႈႁဵတ်းၵၢၼ်ၸိူင်ႉၼၼ်ၵေႃႈ တၢင်းၵျေးၸူးၽြႃးပဵၼ်ၸဝ်ႈ ဢမ်ႇလႆႈပဵၼ်ဢၼ်ႁၢႆႉပဵၼ်ႁႅင်းၵႂႃႇလႄႈ ယဝ်ႉ ၶဵတ်ႉတင်းသဵင်ႈၼႆႉ ယဝ်ႉၵႂႃႇၼႆၵေႃႈ ဢၼ်လုၵ်ႈၸၢႆးၵေႃႈ မၼ်းလႆႈဢၼ်မိူၼ် ဢႅၵ်ႉသပီႇရီႇယႅၼ်ႉ ဢတွေ့ႇၸုင်ႇၼေႃႈ မၼ်းလႆႈလၢတ်ႈတေႃႇယႄး ၽူႇလိတ်ႉၶဵတ်ႉ သင်သင်ၵေႃႈ လၢတ်ႈဢင်းၵိတ်ႉသဵင်ႈမူတ်းၼႆၵေႃႈ ဢူဝ်ႈ ၶႃႈၼႆႉ မိူဝ်ႈၶိင်ႇယူႇတီႈယၢင်ႇၵုင်ႇၼႆႉ လုၵ်ႈၸၢႆးၼႆႉယူႇၼႆႉ မႄႈၼႆႉႁဵတ်းပၼ် ၵူႈသၢင်ႈၵူႈမဵဝ်းၼေႃႈ မၼ်းဢမ်ႇလႆႈႁဵတ်းသင်ၼႆၼႆႉ မိူဝ်ႈမၼ်းဢွၵ်ႇၵႂႃႇၸိူင်ႉၼႆၼႆႉ ဢေႃႈ မၼ်းၵေႃႈ လႆႈႁဵတ်းၵေႃႈ တႃႇႁင်းၵူၺ်း မိူဝ်ႈယူႇယၢင်ႇၵုင်ႇၼႆႉ မႄႈၼႆႉႁဵတ်းပၼ်တႃႇ ၵႂႃႇတီႈလႂ် ၵႂႃႇတီႈလႂ်ၵေႃႈ မႄႈၼႆႉသိတ်ႉသိၼ်ပၼ်သဵင်ႈမူတ်းၼႆၼႆႉ မၼ်းမိူၼ်လုၵ်ႈဢွၼ်ႇၵူၺ်းၼႃႇ။ တႄႇပေႃးၵႂႃႇၽႅဝ်တီႈပုၼ်ႉယဝ်ႉၼႆ ဢေႃႈ ပဵၼ်ၵူၼ်းလူင်ၵႂႃႇယဝ်ႉ လုၵ်ႈၸၢႆးၵေႃႈ မၼ်းမေႃယူႇႁင်းၵူၺ်း မၼ်းမေႃယတ်ႉတီႈႁင်းၵူၺ်းမၼ်းၼႆၵေႃႈ ၶႃႈၵေႃႈ ဝူၼ်ႉတူၺ်းၵေႃႈ တၢင်းၵျေးၸူးၽြႃးပဵၼ်ၸဝ်ႈ ႁႂ်ႈမၼ်းပဵၼ်ၼၼ်ႉ stand alone လႆႈယူႇ ၸိူင်ႉၼၼ်ၵေႃႈ ၶႃႈၵေႃႈ ယိၼ်းလီယိၼ်းၸူမ်း တၢင်းၵျေးၸူးၽြႃးပဵၼ်ၸဝ်ႈ။ ယဝ်ႉမိူဝ်ႈၶႃႈယူႇတီႈၼႆႈၵေႃႈ လႆႈႁဵတ်းၵၢၼ်ၵေႃႈ ဢမ်ႇလႆႈၵႂႃႇလုမ်းႁဵတ်းတီႈႁိူၼ်းၼႆၵေႃႈ ဢၼ်ႁဵတ်းၵၢၼ်ၸွမ်းမႄႈ လႆႈၵႂႃႇပႃးၼႂ်းဢၼ်ၵၢၼ်ငၢၼ်းၽြႃးပဵၼ်ၸဝ်ႈ ဢၼ်တီႈဢၼ် Women Fellowship ႁႃႉ တီႈၼႂ်းၸုမ်းဢၼ်ၸုမ်းတႆးၼႆႉႁႃႉ ယဝ်ႉၵေႃႈ ဢၼ်တၢင်ႇတီႈတၢင်ႇဢၼ် ဢၼ်ၶဝ်လူဝ်ႇ ၸိူင်ႉၼၼ်ၵေႃႈ ၶႃႈလႆႈပႃးၸွမ်း ဢၶိင်ႇၵေႃႈလႆႈပၼ်။ မိူဝ်ႈၶႃႈပဵၼ်ၶူဝ်ႇဝိတ်ႉၼၼ်ႉ ၶႃႈဝႃႈ ၶႃႈဢမ်ႇၶႂ်ႈႁဵတ်းၵၢၼ်ၼႃႇဝႃႈ ၶႃႈၶႂ်ႈႁဵတ်းၵၢၼ်ဢၼ်ၽြႃးပဵၼ်ၸဝ်ႈၵူၺ်းၼႆ ၶႃႈဝူၼ်ႉၼႂ်းၸိုင်ႈၸဝ်ႈဝႆႉၸိူင်ႉၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ထွမ်ႇၶႃႈၵေႃႈ တေႃႈလဵဝ်ၶႃႈႁဵတ်းၵၢၼ်လႆႈငိုၼ်းယူႇ ႁဵတ်းၵၢၼ်တီႈႁိူၼ်း မီးၶွမ်ႇပိဝ်ႇတႃႇ မီးဝၢႆႇၾၢႆႇ ၶႃႈၶႂ်ႈႁဵတ်းလႆႈယဝ်ႉၼႆလႄႈ ပေႃးၶိင်ႇၵႂႃႇတၢင်းၼွၵ်ႈၵေႃႈ တူၺ်းတီႈၼႂ်းၾူၼ်း ႁဵတ်းတီႈၼႂ်းၾူၼ်းၵေႃႈလႆႈၼႆၵေႃႈ လႆႈႁဵတ်းၵၢၼ်ဢၼ်ၵၢၼ်ငၢၼ်းဢၼ်ၽြႃးပဵၼ်ၸဝ်ႈၵေႃႈႁဵတ်းလႆႈ ၵၢၼ်ငၢၼ်းလေႃးၵႃႉႁဵတ်းလႆႈ တင်းသွင်ဢၼ်ၼႆၵေႃႈ ၶႃႈၵေႃႈၸူမ်းသိူဝ်းလႆႈမႃးပႃးတီႈၼႂ်းဢၼ် မိူၼ်သြႃႇသႆးလူင်ဝႃႈၼႃႇ မီးတီႈလႂ်ပိူၼ်ႈၸႂ်ႉၵၢၼ် တီႈလႂ်ၵေႃႈလႆႈပႃးၸွမ်း လႆႈၸႂ်ႉ ႁပ်ႉၸႂ်ႉတီႈၽြႃးပဵၼ်ၸဝ်ႈ ၼႂ်းၼႃႈၵၢၼ်ၼႆၵေႃႈ ၶႃႈၵေႃႈၸူမ်းသိူဝ်းၼႃႇၶႃႈ။ ၼႂ်းတင်းပီၼႆႉၵေႃႈ ၶႃႈၶႂ်ႈတၢင်ႇၵျေးၸူး မီးတင်းဢၼ်တုၵ်ႉတင်းသင်လႄႈ တၢင်ႇပွၵ်ႈၵေႃႈ မီးတင်းဢၼ်ၸဵပ်းၶႆႈၼိတ်ႉဢိတ်းဢိတ်းဢွၼ်ႇဢွၼ်ႇၵေႃႈမီးယူႇ တႄႇဝႃႈ ၽြႃးပဵၼ်ၸဝ်ႈၵေႃႈ ၶိုဝ်းလႆႈပူၼ်ႉၶႃႈၵႂႃႇ လႆႈႁဵတ်းၵၢၼ်ၼႂ်းၼႃႈမႃးၸဝ်ႈႁဝ်းၵေႃႈ ပီတီႈမႃးၵေႃႈ ၶႃႈၵေႃႈသူးတွင်းယူႇၶႃႈ။ ၶႃႈၶႂ်ႈမိူဝ်းဢႅဝ်ႇၵျေႇရုသလဵမ်ႇ လိူၼ်ၸူႇလၢႆႇမႃး ၶႃႈၵေႃႈသူးတွင်းယူႇ။ ပီတီႈမႃးၼႆႉၶႃႈ တေလႆႈႁႂ်ႈမိူဝ်းၼႆၶႃႈၵေႃႈ ၵူႈပီၼႆႉၶႃႈ ၶႃႈၼႆႉတႅမ်ႈ ရႅတ်ႉသလူးသျိၼ်း ဢႃႈ ပေႃးပီၼႆႉမႃးၼႆႉ ၶႃႈတႅမ်ႈဝႆႉ ပေႃးဝႃႈပီယဝ်ႉၼႆႉ ၶႃႈတေႁဵတ်းသင် ႁဵတ်းသင် ႁဵတ်းသင် ပီၼႆႉၶႃႈတေႁဵတ်းသင်ၼႆ ၶႃႈတႅမ်ႈၵူႈပီ တႅမ်ႈဝႆႉဢႃႈ။ ၵေႃႈပီၼႆႉၵေႃႈ ၶႃႈၵေႃႈတႅမ်ႈၵႂႃႇၶိုၼ်း လႄႈ လိူၼ်ၸူႇလၢႆႇမႃး ၶႃႈၶႂ်ႈမိူဝ်းဢႅဝ်ႇၵျေႇရုသလဵမ်ႇၼႆၵေႃႈ ၶႃႈၵေႃႈသူးတွင်းဝႆႉယူႇၶႃႈ။ ဢၼ်ၼႆႉလႄႈ တၢင်ႇၵျေးၸူး လႄႈၵေႃႈ ၶႃႈၶႂ်ႈဢၢၼ်ႇၵျၢမ်းလိၵ်ႈဢၼ်ၼိုင်ႈၶႃႈ ဢၼ်ၶႃႈလႆႈဢဵၼ်လႆႈႁႅင်းတႃႇပီၼႆႉတင်းပီ ပေႃးဝႃႈၶႃႈမီးတၢင်းဢၼ်တုၵ်ႉၸႂ်သင်ၼႆၵေႃႈ ပေႃးၶႃႈဢၢၼ်ႇၼႆ ၶႃႈၵေႃႈလႆႈႁႅင်း လႆႈဢဵၼ်လႆႈႁႅင်းၶိုၼ်ႈမႃးၶႃႈၼေႃႈ။ ယေႃးႁၢၼ်ႇ ဢၶၢၼ်း 1 ၶၢၼ်းဢွၼ်ႇ 16 ၵႃႈၼႂ်းတၢင်းဢၼ်ပႄႉၸုမ်ႇမၼ်းၸဝ်ႈၼၼ်ႉ ႁဝ်းၵႃႈမီးတင်းသဵင်ႈတင်းလူင် လႆႈႁပ်ႉၶၢမ်ႇဢဝ် မင်ႇၵလႃႇၵျေးၸူးၸဝ်ႈ မဵဝ်းၼိုင်ႈယဝ်ႉ ၸပ်းထပ်းသႂ်ႇထႅင်ႈမဵဝ်းၼိုင်ႈဢေႃႈဝႃႈ။ ၵေႃႈ ဢၼ်ၽြႃးပဵၼ်ၸဝ်ႈပၼ်ၵျေးၸူးၼႆႉ ဢၼ်ၼိုင်ႈၵေႃႈဢမ်ႇယဝ်ႉ မၼ်းတေပၼ်မႃးထႅင်ႈဢၼ်ၼိုင်ႈ ဢၼ်ၼိုင်ႈတိၵ်းတိၵ်းၼႆလႄႈ ၶႃႈၵေႃႈယုမ်ႇမၢတ်ႈ ဢၼ်တၢင်ႇ ဢၼ်ၽြႃးပဵၼ်ၸဝ်ႈမႄးႁႅၼ်းပၼ်တၢင်းၼႆႉ မၼ်းဢမ်ႇမူတ်းလႆႈသေပွၵ်ႈ မၼ်းတေမီးဢၼ်မႂ်ႇ ဢၼ်မႂ်ႇမႃး ထပ်းမႃး ထပ်းမႃးတိၵ်းတိၵ်းၼႆၶႃႈ။ ပေႃးၶႃႈလႆႈမီးတၢင်းတုၵ်ႉၸႂ်ၼႆၶႃႈ ဢၼ်ၼႆႉၵေႃႈၶႃႈဝႃႈ ၽြႃးပဵၼ်ၸဝ်ႈတေပၼ်ၵျေးၸူးထႅင်ႈမဵဝ်းၼႆ ၶႃႈၵေႃႈ မုင်ႈမီးတၢင်းဢၼ် မုင်ႈထႃႈမွင်းထႃႈဢၼ်ၼႆႉၵေႃႈ ၵႂႃႇသိုပ်ႇတေႃႇၵႂႃႇ ၵူႈဝၼ်းၵူႈဝၼ်းၼႆႉၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈ။ ၶႃႈၶႂ်ႈႁွင်ႉၽဵင်း ႁူဝ် သႃႇလႅၼ်ႇၼႆႉ ပဵၼ်ၽႃႇသႃႇဢင်းၵိတ်ႉၼေႃႈ။ ၶႃႈၶႂ်ႈႁွင်ႉ ၶႃႇရႃႇဢူဝ်ႇၵေႇ ဝႃးသျိၼ်း ပၼ်ယူႇၶႃႈ။ လႆႈ ၵမ်းၼႃႈ လႆႈသဵင်ဝႃႈ သဵင်ၵႂၢမ်းၸင်ႇလႆႈယိၼ်းယူႇၶႃႈ။ လႆႈယိၼ်းယူႇ လႆႈယိၼ်းယူႇ။ Boys cry, boys cry, round the mother and child. Holy ၽြႃးပဵၼ်ၸဝ်ႈပၼ်တၢင်းလီတႃႇၵူႈၵေႃႉၶႃႈ။ တေႃႈလဵဝ်ၼႆႉ ပၼ်ဢၶိင်ႇဢီးမႄႈၶႃႈ၊ ဢီးမႄႈၼိၼ်းၶႃႈ။ ဢီးမႄႈၵေႃႈ ၶႂ်ႈၶၢမ်ႇသၢၵ်ႈသေႇဢိတ်းၼိုင်ႈၶႃႈ။ ပူၼ်ႉမႃး ပူၼ်ႉမိူဝ်ႈဝၼ်းၼမ်ၼႃႇၼႆႉ ၶႃႈလႆႈၶၢမ်ႇသူးၵျေးၸူးတၢင်းလီ တီႈၽြႃးပဵၼ်ၸဝ်ႈၼမ်ၼႃႇသေၵေႃႈယဝ်ႉ။ ထိုင်ၶိင်ႇပဵၼ် ဢၼ်တီႈပဵၼ်မႃးၼႆႉ မၼ်းၸၢင်ႈပဵၼ်မႃး တီႈႁဝ်းၶႃႈယူႇၼႆၼႆႉ ပုၼ်ႈတႃႇၼႂ်းပီၼႆႉ ၼႂ်း 2025 ၶုၼႆႉ ၼႂ်းလုၵ်ႈလိူၼ် 6 ပုၼ်ႈတႃႇတူဝ်မႄႈတႄႉ လႆႈၵႂႃႇၽႃႇတွင်ႉၼေႃႈ လႆႈၵႂႃႇၽႃႇႁေ ယဝ်ႉၵေႃႈ လႆႈႁၼ်ယေႃးၵႃႇဢၼ်ယဝ်ႉဢၼ်ၼိုင်ႈ။ တေႃႈလဵဝ်ၼႆႉ လွင်ႈယေႃးတၢင်းၵျေးၸူးၽြႃးပဵၼ်ၸဝ်ႈ မိူဝ်ႈသိုၼ်းၼႆႉ ၵႂႃႇၵူတ်ႇတူၺ်းၼႆႉ မီးယဝ်ႉၼႆၼႆႉ ၵူၺ်းၵႃႈ တေလႆႈယူႇထႅင်ႈ 3 လိူၼ် တိုၵ်ႉလိူၼ် 1 ဝၼ်းထီႉ 14 တေလႆႈၵႂႃႇၵူတ်ႇထႅင်ႈၼႆဝႃႈၼႆ။ ၵူၺ်းၵႃႈ ယွင်ႈယေႃးတၢင်းၵျေးၸူးၽြႃးပဵၼ်ၸဝ်ႈသဵင်ႈသဵင်ႈၶႃႈ။ ၼႂ်း 2025 ၶုၼၼ်ႉ ပဵၼ်သၢင်ႈပဵၼ်ၸိူင်ႉႁိုဝ်မႃးသေၵေႃႈယဝ်ႉ တေႃႈလဵဝ် မိူဝ်းၼႃႈ တေမီးတၢင်းယူႇလီၵိၼ်ဝၢၼ်ၸူမ်းသိူဝ်း။ ၼႂ်း 2026 ၶုၼၼ်ႉၵေႃႈ သူးတွင်း ယွၼ်းၵႃႈတီႈပီႈၼွင်ႉႁဝ်းၶႃႈတင်းသဵင်ႈ မိူဝ်ႈဢၼ်ၶဝ်ၼႂ်းသုမ်း တင်းသဵင်ႈၵေႃႈ သူးတွင်းပုၼ်ႈၼၢႆး ၼင်ႇႁိုဝ်တေယူႇလီၵိၼ်ဝၢၼ် ၸူမ်းသိူဝ်း လီလိူဝ်ဢွၼ်တၢင်းသေၵဝ်ႇၼၼ်ႉၵေႃႈ ၶႃႈယွၼ်းတွင်းပၼ် ၸိူင်ႉၼင်ႇၼႆယူႇၶႃႈ။ ၶၢမ်ႇသၢၵ်ႈသေႇၵၼ်ၼႆၶႃႈ ၵူႈၵေႃႉၵူႈၵူၼ်း။ တေႃႈလဵဝ် သူးတွင်းၶႃႈ။ ဢူဝ်ႈ ပေႃႈၽြႃးပဵၼ်ၸဝ်ႈ ၸဝ်ႈၵျေးၸူး ၸဝ်ႈတၢင်းႁၵ်ႉမဵတ်ႉတႃႇ ၸဝ်ႈဢၼတ်ႉတတၼ်းၶူဝ်း ၸဝ်ႈဢုပ်ႉပိူင်ႇၵၢင်ႁၢဝ်လိၼ်မိူင်း ၽြႃးၼိူဝ်ၽြႃးတင်းသဵင်ႈ ၶုၼ်ႁေႃၶမ်းၼိူဝ်ၶုၼ်ႁေႃၶမ်း ၸဝ်ႈၼိူဝ်ၸဝ်ႈတင်းလၢႆ ၽြႃးၼိူဝ်ၽြႃးတင်းသဵင်ႈ ၵွပ်ႈပိူဝ်ႈမၼ်းၸဝ်ႈဢုပ်ႉပိူင်ႇၼိူဝ်မိူင်းၵၢင်ႁၢဝ်လိၼ်မိူင်းသေယဝ်ႉလႄႈ ၵူၼ်းသတ်ႉတဝႃႇတင်းသဵင်ႈၵေႃႈ မၼ်းၽၼ်းသၢင်ႈၶႃႈ။ ၵၼ်တီႈၼႂ်းလေႃးၵၵမ်ႇၽႃႇလိၼ်မိူင်းၼႆႉၸိုင် ပဵၼ်သၢင်ႈပဵၼ်တၢင်းဢၼ်ၶဝ်ႈဢၼ်ၶွၼ်း ပဵၼ်တၢင်းဢၼ်သုၵ်ႉယုင်ႈၵႃႈႁိုဝ်သေၵေႃႈယဝ်ႉ မၼ်းၸဝ်ႈယင်းဢမ်ႇပၼ်ႁႂ်ႈလႆႈလူႉလႆႈလႅဝ်လႄႈ ပႂ်ႉလူပႂ်ႉတူၺ်း ႁၵ်ႉသႃလုမ်းလႃးၵၼ်ၼႂ်းၵူၼ်းႁဝ်းၶႃႈတင်းသဵင်ႈ။ မၼ်းယင်းၸဝ်ႈယင်းပွႆႇၸႂ်ႉလုၵ်ႈၸဝ်ႈ ဢၼ်မီးပႃးလဵဝ်ၵူၺ်း တီႈမၼ်းၸဝ်ႈၼၼ်ႉ လႆႈမႃးၶၢမ်ႇၵိူတ်ႇပဵၼ်ၵူၼ်းၼႂ်းလေႃးၵ ၼႂ်းလုၵ်ႈလိူၼ် 12 ဝၼ်းထီႉ 25 ၼႂ်းဝၼ်းမိူဝ်ႈဝႃး မိူဝ်ႈသိုၼ်းၼႆႉယူႇၶႃႈ။ ပေႃႈၽြႃးပဵၼ်ၸဝ်ႈ မၼ်းၵိူတ်ႇလဵင်ႉမႃးၼႆႉ ႁဝ်းၶႃႈၸူမ်းသိူဝ်း ယွင်ႈယေႃးတၢင်းၵျေးၸူးၽြႃးပဵၼ်ၸဝ်ႈ။ ၵူၺ်းၵႃႈ မီးထႅင်ႈဢၼ်ၼိုင်ႈ ပုၼ်ႈတႃႇမၼ်းၸဝ်ႈ ဢၼ်တေလႆႈၵိူတ်ႇလဵင်ႉမႃးၼႆႉ မၼ်းတေလႆႈၶၢမ်ႇ တီႈဢၼ်တူၵ်းယေႃႈတူၵ်းတႅမ်ႇ ၵိူတ်ႇတီႈဢၼ်ဝဵင်းလဵၵ်ႉဝဵင်းၼွႆႉသေဢမ်ႇၵႃး ပုၼ်ႈတႃႇၶိင်ႇဢၼ်တေထိုင်ၶိင်ႇမၼ်းၸဝ်ႈ ယူႇၼႂ်းလေႃးၵ 33 ပီ။ ပေႃႈၽြႃးပဵၼ်ၸဝ်ႈ ပေႃႈႁဝ်းၶႃႈတႄႉၶႃႈ ပေႃႈၽြႃးပဵၼ်ၸဝ်ႈ ထိုင်ဢၶိင်ႇမၼ်းႁဵတ်းၵၢၼ်ယဝ်ႉတူဝ်ႈၵႂႃႇလီလီငၢမ်းငၢမ်းၼႂ်းလေႃးၵၼႆႉ တႃႇမၼ်းတေၶိုၼ်ႈၵႂႃႇၼႂ်းမိူင်းၵၢင်ႁၢဝ်ၼႆႉၼႆႉ မၼ်းၸဝ်ႈလႆႈၶၢမ်ႇ ၸုၼ်ႉပုၼ်ႈတႃႇ ၸိုဝ်ႈသဵင်မၼ်းၸဝ်ႈ ၼႃႈလဵၵ်ႉတႃတႅမ်ႇ လႆႈၶၢမ်ႇၵႂႃႇၼိူဝ်သလဝၵၢပ်ႈသေယဝ်ႉလႄႈ ထူမ်ႇၼမ်ႉလၢႆးသႂ်ႇလႆႈ ပေႃႉယႅၼ်ႈမၼ်းၸဝ်ႈလႆႈ ၼိူဝ်ႉလိူတ်ႈမၼ်း သိၵ်ႇယွႆႈပုၼ်ႈႁဝ်းၶႃႈ လိူတ်ႈမၼ်းၵေႃႈယွႆႈပုၼ်ႈႁဝ်းၶႃႈ။ ပုၼ်ႈတႃႇႁဝ်းၶႃႈ တေၶုၵ်းၸႂ်လႆႈၶႆႈၸႂ်ထူပ်းမၼ်းၸဝ်ႈ တႃႇသေႇဢမ်ႇထၢတ်ႇၼၼ်ႉၸိုင် ပုၼ်ႈတႃႇၵူၼ်းဢၼ်မီးၼႂ်းလေႃးၵ တီႈဢၼ်ႁူႉၸၵ်းမၼ်းၸဝ်ႈၵေႃႈမီး ၵေႃႉဢမ်ႇႁူႉၸၵ်းမၼ်းၸဝ်ႈၵေႃႈတေမီးယူႇ။ မုၼ်ၽုင်းၸဝ်ႈၶႃႈ ထၢင်ႇသႃႇၵႃႈတီႈ မၼ်းၸဝ်ႈ မိူဝ်ႈၶိင်ႇယၢမ်းဢၼ်မၼ်းၵိူတ်ႇၵေႃႈ လႆႈၶၢမ်ႇတၢင်းဢၼ်ၵူၼ်း 12 ပီလူင်းၽၢႆႇတႂ်ႈၵေႃႈ တၢႆယွၼ်ႉမၼ်းၸဝ်ႈၼမ်ၼႃႇၶႃႈ။ ၶိင်ႇမၼ်းတေလႆႈၶိုၼ်ႈၵႂႃႇၼိူဝ်သလဝၵၢပ်ႈၵေႃႈ ပေႃႈၽြႃးပဵၼ်ၸဝ်ႈ ပေႃႈၶႃႈတႄႉၶႃႈ ႁဝ်းၶႃႈလႆႈမွင်ၸႂ် ၼမ်ႉတႃတူၵ်းမုၵ်ႉတႃယွႆႉ ပုၼ်ႈတႃႇမၼ်းၸဝ်ႈၵေႃႈ ဢမ်ႇပွင်ႉဢမ်ႇၶၢင်း ၵွပ်ႈပိူဝ်ႈမၼ်းၸဝ်ႈႁၵ်ႉၵူၼ်းလေႃးၵ လေႃးၵလေႃးၵီႇတင်းသဵင်ႈသေယဝ်ႉလႄႈ ၶၢမ်ႇၸုၼ်ႉဢသၢၵ်ႈပုၼ်ႈၵူၼ်းလေႃးၵယူႇ။ တေႃႈလဵဝ်ၶႃႈ ၶုၵ်းၸႂ်လႆႈၶႆႈၸႂ်ထူပ်းမၼ်းၸဝ်ႈ ၵူႈမဵဝ်းမဵဝ်း ၵူႈဢၼ်ဢၼ်တႃႇသေႇယူႇၶႃႈ။ ႁႂ်ႈႁဝ်းၶႃႈမီးႁူဝ်ၸႂ် ဢၼ်ဢသၢၵ်ႈလိပ်းၸွမ်းမၼ်းၸဝ်ႈ၊ ႁႂ်ႈႁဝ်းၶႃႈမီး ဝိၺိၺ်ႇဢၼ်မူတ်းၸၢင်ႇၸဝ်ႈသေလႄႈ ဢသၢၵ်ႈလိပ်းၸွမ်းမၼ်းၸဝ်ႈတႃႇသေႇၼၼ်ႉၸိုင် ႁဝ်းၶႃႈ ၶုၵ်းၸႂ်လႆႈၶႆႈၸႂ်ထူပ်း လၢတ်ႈတေႃႇထိုင်ပၢင် ႁဵတ်းၵေႃႉႁဵတ်းသေ လူၺ်ႈၵၼ်တင်းမၼ်းၸဝ်ႈ ၵူႈမိူဝ်ႈၵူႈဝၼ်းၼၼ်ႉယူႇၶႃႈဢေႃႈ။ ပေႃႈၽြႃးပဵၼ်ၸဝ်ႈ တေႃႈလဵဝ် လုၵ်ႈယိင်းလုၵ်ႈၸၢႆးၸဝ်ႈၶႃႈ ဢၼ်ၶဝ်ၵႃႈတီႈၼႂ်းသုမ်း ဢၶိင်ႇယၢမ်းမိူဝ်ႈလဵဝ်ၼႆႉၸိုင် ၵေႃႉဢၼ်ၶၢမ်ႇသၢၵ်ႈသေႇ ဢၼ်ၼိုင်ႈယဝ်ႉဢၼ်ၼိုင်ႈ ပဵၼ်သမ်ႉမႃး ႁဝ်းၶႃႈပဵၼ်ၼၢႆးပဵၼ်မႄႈၼႆႉ ႁဝ်းၶႃႈဢမ်ႇတွင်းသဵင်ႈသေၵေႃႈယဝ်ႉ ၽြႃးပဵၼ်ၸဝ်ႈႁူႉႁၼ်ၵႃႈမီးတင်းသဵင်ႈတင်းလူင်ၶႃႈ။ ၼႂ်း 2025 ၶုၼႆႉ ပုၼ်ႈတႃႇလုၵ်ႈယိင်းၸဝ်ႈႁဝ်းၶႃႈ ၶၢမ်ႇသၢၵ်ႈသေႇ ပုၼ်ႈတႃႇပေႃႈၽြႃးပဵၼ်ၸဝ်ႈ ၼၢင်းႁွမ်တိပ်ႉႁဝ်းၶႃႈၵေႃႈ လႆႈၶၢမ်ႇသၢၵ်ႈသေႇ ပုၼ်ႈတႃႇၸၢႆးလၢဝ်သႅင်ယူႇၶႃႈ။ ပဵၼ်သမ်ႉမႃးမႄႈ လႆႈပဵၼ်မႄႈဢၼ်လီၼႃႇ လႆႈဢုပ်ႉထိင်းလုၵ်ႈလၢင်း လႆႈဢွၼ်ႁူဝ်ထူဝ်းၼႃႈ လႆႈလုမ်းလႃးႁၵ်ႉသႃ ပုၼ်ႈတႃႇမၼ်းၸဝ်ႈ လႆႈဢွၵ်ႇသေမႄႈၵႂႃႇသေ ၵႂႃႇယူႇၵႃႈတီႈဝၢၼ်ႈပိူၼ်ႈမိူင်းပိူၼ်ႈ မၼ်းၸဝ်ႈထွမ်ႇၵႂၢမ်းလၵ်းလႅမ် ယူႇသေၵူႈယၢမ်း ၽြႃးပဵၼ်ၸဝ်ႈ ယူႇသေၵူႈယၢမ်းမႄႈလႄႈ ၵွပ်ႈပိူဝ်ႈမီးမႄႈၵေႃႉလဵဝ်ၵူၺ်းၼႆၼႆႉ သူးတွင်းသူင်ႇမဵတ်ႉတႃႇယူႇၶႃႈဢေႃႈ။ ပေႃႈၽြႃးပဵၼ်ၸဝ်ႈ ပေႃႈၶႃႈတႄႉၶႃႈ ပဵၼ်သမ်ႉမႃးလႆႈထူပ်းတၢင်းဢၼ်တူၵ်းၸႂ်လႆႈတိုၼ်ႇ တၢင်းဢၼ်ၸဵပ်းဢၼ်သႅပ်ႇ မၼ်းဢမ်ႇၸဵပ်းၼမ်သေၵေႃႈယဝ်ႉ ၵေႃႉသေဢေႇၵေႃႉ မၼ်းလႆႈၸဵပ်းၼမ်သေၵေႃႈယဝ်ႉ ၽြႃးပဵၼ်ၸဝ်ႈယင်းဢဝ်တႃႇဝုၼ်ႇပုၼ်ႈၽွၼ်း တင်းသဵင်ႈတင်းမူတ်း ၼႂ်းၶၢမ်ႇတၢင်းဢၼ်ယုၵ်ႉဢၼ်ယႃၵေႃႈ ၵႃႈယုၵ်ႉၵႃႈယႃလႆႈ ၼႂ်းတၢင်းဢၼ်တေလႆႈပဵၼ်ဢမူႉဢၶႅင်ႈလႄႈ ဢမ်ႇပဵၼ်သင်သေမဵဝ်းမဵဝ်းသေ ဢၼ်ၼၼ်ႉၵေႃႈ ပိူဝ်ႈၽြႃးပဵၼ်ၸဝ်ႈဢွၼ်ႁူဝ်ထူဝ်းၼႃႈ မုၼ်ၽုင်းၸဝ်ႈၶႃႈ ထၢင်ႇသႃႇၽုတ်းပွၵ်ႈမႃး ၵႃႈတီႈၼႃႈတႃသူပ်းပၢၵ်ႇတိၼ်မိုဝ်းၶဝ် မိူၼ်ၶဝ်လၢတ်ႈ ၵႂၢမ်းမိူၼ်ၶဝ်ၼႄၼႃႈၼႄတႃ ပိူၼ်ႈတူၺ်းႁၼ်ထုၵ်ႇႁူထုၵ်ႇတႃ ထုၵ်ႇၸႂ်ဢဵတ်းလူလႄႈ ၽြႃးပဵၼ်ၸဝ်ႈဢွၼ်ႁူဝ်ထူဝ်းၼႃႈ ၸွႆႈထႅမ်မႃးသႃႇ ၵူႈမဵဝ်းမဵဝ်းၵူႈဢၼ်ဢၼ် တေႃႇထိုင်ႁွတ်ႈဝၼ်းမိူဝ်ႈၼႆႉ ၵေႃႉဢၼ်တေလႆႈၸိုၼ်ႈလႆႈၶႅၼ်းၵေႃႈ ႁႂ်ႈၸိုၼ်ႈၶႅၼ်းၶၼ်ၶၼ်ၽႂ်းၽႂ်း ဢၼႃႇယေႃးၵႃႇမိူၼ်တူၺ်း တႃးယုၵ်ႉတႃးယႃ ၵိၼ်ယုၵ်ႉၵိၼ်ယႃ ၸိူင်ႉၼႆၵေႃႈ ႁႂ်ႈလႆႈၸိုၼ်ႈလႆႈၶႅၼ်း လီလီငၢမ်းငၢမ်း ႁူႉၸၵ်းမိုတ်ႈၵိုဝ်းလူၺ်ႈၵၼ်တင်းၽြႃးပဵၼ်ၸဝ်ႈ ယိင်ႈၶႅၼ်း ပေႃးၶႃႈထွမ်ႇငိၼ်း ၸိူင်ႉႁဝ်းၶႃႈႁပ်ႉဢဝ်ၼၼ်ႉ ႁဝ်းၶႃႈၸၢင်ႈလႆႈယူႇၼႆ ၼႆယုမ်ႇယူႇၶႃႈဢေႃႈ။ ပေႃႈၽြႃးပဵၼ်ၸဝ်ႈ ပေႃႈၶႃႈတႄႉၶႃႈ လိူဝ်သေၼၼ်ႉ ၵူၼ်းၵူႈၵေႃႉ ၵူၼ်းၵူႈၸိူဝ်ႉ ၵူၼ်းၵူႈမဵဝ်း ၼင်ႇတီႈႁူႉၸၵ်းလွင်ႈၸဝ်ႈႁဝ်းၶႃႈၼႆႉ ပုၼ်ႈတႃႇၸဝ်ႈၺႃႇၵႂႃႇၵူႈတီႈၵူႈလႅၼ်ယူႇၶႃႈ။ ၸဝ်ႈၺႃႇၵႂႃႇၵူႈတီႈၵူႈလႅၼ်သေၵေႃႈယဝ်ႉ ပေႃႈၽြႃးပဵၼ်ၸဝ်ႈ ပေႃးဢမ်ႇပႃးတၼ်းၶူဝ်းၸဝ်ႈႁဝ်းၶႃႈ ဢမ်ႇပႃးမုၼ်ၽုင်းၸဝ်ႈႁဝ်းၶႃႈၼႆၸိုင် ပိူၼ်ႈတူၺ်းႁၼ်လၢႆလၢႆ ယိၼ်းလၢႆလၢႆၵူၺ်း ဢမ်ႇဢွၵ်ႇငေႃႉဢွၵ်ႇတူၼ်ႈမႃး။ ၼင်ႇႁိုဝ်တေဢွၵ်ႇငေႃႉဢွၵ်ႇတူၼ်ႈမႃးၼၼ်ႉၸိုင် ၵေႃႉဢၼ်ဝၢၼ်ႇပိုၼ်ၼႆႉ ဝၢၼ်ႇယူႇၶႃႈ။ ၵေႃႉတီႈၵႂႃႇႁၵ်ႉသႃလုမ်းလႃးၼႆႉ တေႁၵ်ႉသႃလုမ်းလႃးၸိူင်ႉၼင်ႇႁိုဝ် တေႁူတ်းၼမ်ႉဢၼ်လႂ် ပေႃးပဵၼ်ၼမ်ႉဢၼ်ဝိၺိၺ်ႇဢၼ်မူတ်းၸၢင်ႇၸဝ်ႈၼၼ်ႉၸိုင် မၼ်းတေလႆႈဢဵၼ်လႆႈႁႅင်း မၼ်းတေမၢၵ်ႇမၢၵ်ႇမႃး မၼ်းတေၼမ်မၢၵ်ႈၶိုၼ်ႈမႃးယူႇၼႆ ၼႆႁဝ်းၶႃႈယုမ်ႇယူႇၶႃႈ။ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇ ၵူႈဝၢၼ်ႈၵူႈမိူင်း ၼႂ်းလုၵ်ႈလိူၼ်ၼႆႉ ၸူမ်းသိူဝ်းယႂ်ႇၼႃႇၶႃႈ။ ပေႃႈၽြႃးပဵၼ်ၸဝ်ႈ ၼႂ်း 2026 ၶူၼ်ႉၼိုင်ႈ ၶႅၼ်းတေၸူမ်းသိူဝ်းလိူဝ်ဢွၼ်တၢင်းသေၵဝ်ႇ ၼၼ်ႉၸိုင် သူးတွင်းသူင်ႇမဵတ်ႉတႃႇ ၵူၼ်းၵူႈၵေႃႉ ၵူၼ်းၵူႈၸိူဝ်ႉ ၵူၼ်းၵူႈမဵဝ်း ဢၼ်မီးၼႂ်းလေႃးၵႃႉၵမ်ႇၽႃႇလိၼ်မိူင်းတင်းသဵင်ႈ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း ၵွၼ်ႇႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူၼ်း သိုပ်ႇသႃႇဢုပ်ႉၸိူဝ်းၸဝ်ႈ တိုၼ်ႇတမႃႉသႃႇတင်းသဵင်ႈ ၵူၼ်းတႃႇၸိူဝ်းၸဝ်ႈ ၵူႈတီႈၵူႈလႅၼ်ၵေႃႈ သၵ်ႉၵၢပ်ႈ ဢိင်ပိုင်ႈၼႂ်းၼႃႇမလုၵ်ႈမျၢတ်ႈၽြႃးပဵၼ်ၸဝ်ႈ ၸဝ်ႈယေႇသုၶရိၸ်ႈ သူလဵဝ်ပႃးလဵဝ်လႄႈ သူးတွင်းယွၼ်းၼႃႇတီႈၶႃႈဢေႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ ပဵၼ်တၢင်းဢၼ်တၢင်ႇၵျေးၸူးယႂ်ႇ တီႈဢီးမႄႈ သူးတွင်းပၼ်တႃႇၵူႈၵေႃႉလႄႈ လႆႈဢဵၼ်လႆႈႁႅင်း လႆႈၵုင်ႇမုၼ်ၶွင်ဢီးမႄႈ တႃႇၵူႈၵေႃႉၶႃႈ။ ၵျေးၸူးယႂ်ႇၶႃႈ။ ႁႂ်ႈယူႇလီၵိၼ်ဝၢၼ် ၼႂ်းၽြႃးသေၶမ်း ၼႂ်းလိၼ်ၶႃႈ။ ဢေႃႈၶႃႈ ၶေႃႈၵႆႉထၢမ်သၢၵ်ႈသေႇၶႃႈၼေႃႈ။ ၼႂ်း 2025 2025 ၼႆႉ ၵျေးၸူးမျၢတ်ႈတႃႇၽြႃးပဵၼ်ၸဝ်ႈၵူႈၵေႃႉၼေႃႈ။ ၶႃႈၶဝ်သွင်ၵေႃႉ လႆႈႁွတ်ႈၽႅဝ်မႃးတီႈမိူင်းမၢၼ်ႈၶိုၼ်းၵေႃႈ တေမႃး 2 ပီ 2 ပီၶႃႈယဝ်ႉ။ ၵျေးၸူးၽြႃးပဵၼ်ၸဝ်ႈၵူၺ်းၶႃႈၼေႃႈ။ မိူဝ်ႈဢၼ်ၽႅဝ်မႃးၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ သုင်းတိုဝ်းႁဝ်းၶႃႈတင်းသွင်ၵေႃႉၶႃႈၼေႃႈ။ မိူဝ်ႈႁဝ်းၵႆႉလူဝ်ႇမီးမၢၵ်ႇႁူဝ်ၸႂ်ဢၼ်ႁပ်ႉၶၢမ်ႇဢဝ် တၢင်းဢၼ်ၽြႃးပဵၼ်ၸဝ်ႈသုင်းတိုဝ်းၵူၺ်းၶႃႈၼေႃႈ။ ၶႃႈၵေႃႈ ၼႂ်း 2025 ပီၼႆႉ ၸႃႉသေလႄႈ လႆႈႁဵတ်းၵၢၼ်ၼႂ်း မႄႈႁူၵ်ႉ ၵျွင်းၵျၢမ်းလိၵ်ႈမႄႈႁူၵ်ႉၶႃႈၼေႃႈ။ ႁႂ်ႈလႆႈပဵၼ်ၵျွင်းဢုပ်ႉႁႄ လႆႈသၵ်ႉၵၢပ်ႈၼႂ်းၵၢၼ်ငၢၼ်းၶႃႈ ၵၢၼ်ငၢၼ်းၽြႃးပဵၼ်ၸဝ်ႈၶႃႈၼေႃႈ။ မီးတၢင်းဢၼ်ယၢပ်ႇယူႇၶႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈၵေႃႈ ပၼ်တၢင်းဢၼ် မီးတၢင်းဢၼ်ႁူဝ်ၸႂ်ယိုၼ်းယၢဝ်း မီးတၢင်းဢၼ်ႁူဝ်ၸႂ်ဢၼ်ႁၵ်ႉၽြႃးပဵၼ်ၸဝ်ႈၼေႃႈ။ ဢၼ်ၸိူဝ်းၼႆႉၼႆႉ ႁဝ်းၶႃႈလႆႈတၢင်ႇၵျေးၸူးၽြႃးပဵၼ်ၸဝ်ႈၵၼ်ၶႃႈၼေႃႈ။ ပေႃးဝႃႈဢဝ်ၸႂ်ၵူၼ်းၼႆႉတႄႉ ဢမ်ႇၶႂ်ႈၼေႃႈ တၢင်းဢၼ်ၸႂ်ယိုၼ်းၸႂ်ယၢဝ်းၼႆႉ တေယၢပ်ႇယူႇ ၵူၺ်းၵႃႈၼေႃႈ ၽြႃးပဵၼ်ၸဝ်ႈပၼ်တၢင်းလီႁဝ်းၶႃႈ ႁႂ်ႈလႆႈမီးတၢင်းဢၼ်ၸႂ်ယိုၼ်းၸႂ်ယၢဝ်းသေလႄႈၼေႃႈ လႆႈပႃးဝၢင်းၼႂ်းၵၢၼ်သႃႇသၼႃႇၶႃႈၼေႃႈ။ လိူဝ်သေၵႃႈ ပီႈမူၼ်းၵေႃႈ မၼ်းၵေႃႈလႆႈႁဵတ်းသင်ၼႆ မၼ်းၵေႃႈလႆႈၶိုၼ်ႈၵျွင်းၵျၢမ်းလိၵ်ႈၶႃႈၼေႃႈ။ မၼ်းၵေႃႈလႆႈၶိုၼ်ႈၵျွင်းၵျၢမ်းလိၵ်ႈသေလႄႈ မၼ်းၵေႃႈလႆႈမႄးႁႅၼ်းပုၼ်ႈတႃႇသႃႇသၼႃႇၶႃႈ။ ဢၼ်ၼႆႉ ၵျေးၸူးၽြႃးပဵၼ်ၸဝ်ႈၵူၺ်းၶႃႈၼေႃႈ။ ၶႃႈၵေႃႈသူးတွင်းတီႈၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈၶႂ်ႈၸႂ်ႉၵႃႈလႂ်ၵေႃႈၸႂ်ႉၶႃႈၼေႃႈ။ တင်းသွင်ၵေႃႉၶႃႈ ၶဝ်ၵေႃႈမီးလုၵ်ႈၶႃႈၼေႃႈ။ ၵေႃႉလႂ်ၵေႃႈပဵၼ်လုၵ်ႈဢွၼ်ႇၵျွင်းၸိူဝ်းၼႆႉ ပဵၼ်မိူၼ်ၸိူဝ်းၼင်ႇလုၵ်ႈလၢင်းႁဝ်းၶႃႈ ၶႃႈယဝ်ႉၼေႃႈ။ ၽြႃးပဵၼ်ၸဝ်ႈပၼ်ဝႆႉၼႆၶႃႈၼေႃႈ။ ၶဝ်ၵေႃႈမၢတ်ႈႁဝ်းၶႃႈပဵၼ်ပေႃႈပဵၼ်မႄႈဝႆႉၶႃႈ။ ဢၼ်ၼႆႉ ၵျေးၸူးၽြႃးပဵၼ်ၸဝ်ႈ ပေႃးဝႃႈ ပေႃးဢမ်ႇပႃးၽြႃးပဵၼ်ၸဝ်ႈၼႆ တၢင်းႁၵ်ႉတီႈၵူၼ်းၵေႃႈ ႁဝ်းဢမ်ႇၸၢင်ႈလႆႈၶႃႈၼေႃႈ။ ၼေႃႈ ႁဝ်းၶႃႈတေလႆႈတၢင်းႁၵ်ႉၽြႃးယူႇ။ ၵူၺ်းၵႃႈ ပေႃးႁဝ်းၶႃႈၵေႃႈဢမ်ႇမီးတၢင်းႁၵ်ႉၽြႃးၼၼ်ႉၸိုင် ႁဝ်းၶႃႈၵေႃႈဢမ်ႇပၼ်တၢင်းႁၵ်ႉတီႈပိူၼ်ႈလႆႈ။ ၵူၺ်းၵႃႈၼေႃႈ ၽြႃးပဵၼ်ၸဝ်ႈ ၼေႃႈ ပၼ်မီးတၢင်းဢၼ် လႆႈမီးတၢင်းဢၼ်ႁူဝ်ၸႂ်ဢၼ်ယိုၼ်းယၢဝ်း လႆႈမီးတၢင်းဢၼ်ႁူဝ်ၸႂ်ဢၼ်ဢူၼ်ႈဢွၼ်ႇၶျၢတ်ႈတႅမ်ႇၼေႃႈ။ ၽြႃးပဵၼ်ၸဝ်ႈလႆႈသွၼ်ပၼ် ၵူႈမိူဝ်ႈၵူႈဝၼ်းၶႃႈ လႆႈႁၼ်ၼေႃႈ။ ၵွပ်ႈပိူဝ်ႈပဵၼ်လုၵ်ႈဢွၼ်ႇၵျွင်းၼမ်ၶႃႈၼေႃႈ။ ၵွင်ႉတင်းၵွင်ႉၼႆႉ ၸႂ်ၵေႃႈဢမ်ႇမိူၼ်ၵၼ်ၶႃႈၼေႃႈ။ ၸႂ်ဢမ်ႇမိူၼ်ၵၼ် တၢင်းဢၼ်ၶဝ်ၸဵၼ်းၸႃးတူၺ်းထိုင် ဝူၼ်ႉထိုင်ၸိူဝ်းၼႆႉၵေႃႈ ဢမ်ႇမိူၼ်ၶႃႈ။ မၢင်ၽဝ်ႇမၢင်ပွၵ်ႈၵေႃႈ ၶႃႈၵေႃႈလႆႈမိူၼ်ၸိူဝ်းၼင်ႇ လႆႈဝႃႈၼႆ မိူၼ်မႄႈႁဝ်းလႆႈသွၼ်ၵေႃႈမီး၊ မၢင်ပွၵ်ႈၵေႃႈ မိူၼ်သြႃႇသြႃႇမႃႉလႆႈသွၼ်ၵေႃႈမီး၊ မၢင်ၽဝ်ႇမၢင်ပွၵ်ႈၵေႃႈ မိူၼ်လုၵ်ႈသိုၵ်းၶႃႈၼေႃႈ လႆႈပၼ်တၢမ်ႇၶဝ်ၵေႃႈမီးၶႃႈၼေႃႈ။ ႁဝ်းဢမ်ႇၶႂ်ႈႁဵတ်းသေတႃႉၵေႃႈ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈလႆႈႁဵတ်း ပုတ်ႉထသႃႇသၼႃႇ ၸိူဝ်းၼႆႉၵေႃႈမီးၶႃႈ။ ၼင်ႇႁိုဝ်ၽြႃးပဵၼ်ၸဝ်ႈၶႂ်ႈတေသိုပ်ႇသေလႄႈ ပၼ်ၺၢၼ်ႇပိၺ်ႇၺႃႇၶႃႈၼေႃႈ၊ ပၼ်ၺၢၼ်ႇပိၺ်ႇၺႃႇၵႃႈတီႈၶႃႈသေလႄႈ ၼင်ႇႁိုဝ်တၵ်းတေဢွၼ်ႁူဝ်ၵႂႃႇလႆႈ။ ဢၼ်ၼႆႉၵေႃႈၼေႃႈ ပေႃးၶုၵ်းၸႂ်လႆႈမိူဝ်ႈလႂ်ၵေႃႈ သူးတွင်းပၼ်သေၵမ်းၶႃႈၼေႃႈ။ ထႅင်ႈဢၼ်ၼိုင်ႈၼႆႉသမ်ႉ လႆႈတၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ၼႂ်း 2025 ၼႆႉ ႁဝ်းၶႃႈၵေႃႈလႆႈႁူႉၶၢဝ်ႇၼေႃႈ မိူဝ်ႈဢၼ်ၶႃႈၶဝ်ၽႅဝ်မႃးၼႆႉ တၢင်းၵႂႃႇၵႂႃႇမႃးမႃးၸိူဝ်းၼႆႉ မီးတၢင်းဢၼ်ယၢပ်ႇယူႇၶႃႈၼေႃႈ။ ဢဝ်ၶီႇသၢႆၵႄႇၵႂႃႇ ပေႃးၶိင်ႇၽူၼ်ၵေႃႈၶိင်ႇၽူၼ် ၶိင်ႇမႆႈၵေႃႈၶိင်ႇမႆႈ ၶိင်ႇၵတ်းၵေႃႈၶိင်ႇၵတ်းၶႃႈၼေႃႈ။ တင်းသွင်ၵေႃႉၼႃႇ မိူဝ်ႈပီပူၼ်ႉၼၼ်ႉ ၶဵင်ႇၵတ်းၵေႃႈ လူဝ်ႇပူၵ်းတင်းတူဝ်တင်းၶိင်း ႁႂ်ႈၽႅဝ်ၶႃႈၼေႃႈ။ ၵေႃႈ ၽြႃးပဵၼ်ၸဝ်ႈၼႆႉ တူၺ်းႁၼ်ၶႃႈၼေႃႈ ဢၼ်လုၵ်ႈႁဝ်း လုၵ်ႈလၢင်းၽြႃးပဵၼ်ၸဝ်ႈ ဢၼ်ပွင်ၵၢၼ်သႃႇသၼႃႇၼႆႉၼေႃႈ မီးတၢင်းဢၼ်ၼေႃႈ ၽြႃးပဵၼ်ၸဝ်ႈၼႆႉ တူၺ်းမႃးႁူဝ်ၸႂ်ႁဝ်းၶႃႈၵူၺ်းၶႃႈၼေႃႈ။ ၵွပ်ႈၼႆလႄႈၼေႃႈ ၽြႃးပဵၼ်ၸဝ်ႈၵေႃႈ မႄးႁႅၼ်းၶႃႈ ႁဝ်းၶႃႈဢမ်ႇထိုင်ဢမ်ႇထၢင်ႇၼေႃႈ ႁဝ်းၶႃႈလႆႈဢၼ် ၼွင်ႉႁဝ်းၶႃႈ ဢၼ်မီးတီႈဢမေႇရိၵႃးၶႃႈၼေႃႈ သြႃႇ ၼွင်ႉသၢဝ် သြႃႇတေႃႇမူႇရၼ်ႇၶဝ်ၵေႃႈ မႄးႁႅၼ်းပၼ်ၵႃး တႃႇၶႃႈၶဝ်သွင်ၵေႃႉ ၶီႇၵႂႃႇၵႂႃႇမႃးမႃး ၼႂ်းၵၢၼ်သႃႇသၼႃႇ။ ၵွပ်ႈၼႆလႄႈ ဢၼ်ၼႆႉၵေႃႈ ၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ပေႃးဝႃႈဢဝ်ငိုၼ်းႁဝ်းၶႃႈသိုဝ်ႉၼႆ ဢမ်ႇမီးၶႃႈၼေႃႈ။ တႃႇပိူၼ်ႈတႄႉဝႃႈၼေႃႈ ပေႃးပွၵ်ႈၼွၵ်ႈမိူင်းမႃးၼႆ တေပဵၼ်တီႈငိုၼ်းၼမ်ၼႃႇ ဝႃႈၶႃႈၶဝ်သွင်ၵေႃႉၼႆႉ ဢမ်ႇမီးသင်ၶႃႈ။ ႁဝ်းၶႃႈၵဵပ်းပႃး တၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈမႃးၵူၺ်းၶႃႈၼေႃႈ။ တၢင်းၵႂၢမ်းသင်ႇ တၢင်းၵႂၢမ်းဢၼ်ၶၢမ်ႇသၢၵ်ႈသေႇ ၸိူဝ်းၼႆႉၵူၺ်းၶႃႈၼေႃႈ။ ႁဝ်းၶႃႈပႃးမႃးၼႆ ႁဝ်းၶႃႈဢမ်ႇပႃးငိုၼ်းၶမ်းမႃးၶႃႈၼေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႆႉ တူၺ်းထိုင်ႁဝ်းၶႃႈသေလႄႈ မႄးႁႅၼ်းပၼ်ၶႃႈသွင်ၵေႃႉၼေႃႈ။ ႁဝ်းၶႃႈလႆႈၵႂႃႇမႃး လီလီငၢမ်းငၢမ်းလႆႈၼေႃႈ။ မိူဝ်ႈဢၼ်ၶိင်ႇၵၢၼ်ၼႆႉၵေႃႈ ႁဝ်းၶႃႈလႆႈၼေႃႈ လႆႈဢုၼ်ႇဢုၼ်ႇသေလႄႈ ႁဝ်းၶႃႈလႆႈၸွမ်းၼေႃႈ ႁဝ်းၶႃႈလႆႈၵႂႃႇၵႂႃႇမႃးမႃးၼႆႉၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈ တူၺ်းထိုင်ႁဝ်းၶႃႈၼႆၶႃႈၼေႃႈ။ ၵမ်းၼႆႉ ပေႃးယၢမ်းၼႆႉၵေႃႈ 2025 ၵေႃႈတေမူတ်းၶႃႈၼေႃႈ တေသဵင်ႈဢေႃႈ။ 2026 ၵေႃႈတေၽႅဝ်မႃးၶႃႈ။ ၵွပ်ႈၼႆလႄႈ ၼႂ်း 2026 ၵေႃႈ ဢဵၼ်ဢၢၼ်းႁဝ်းၶႃႈၼႆႉတႄႉ ၵွပ်ႈပိူဝ်ႈဝႃႈပဵၼ်ၵူၼ်းၼႆႉ ၶႂ်ႈပဵၼ်ၵူႈမဵဝ်းၶႃႈၼေႃႈ။ ၵူၺ်းၵႃႈ ဢလူဝ်ႇၽြႃးပဵၼ်ၸဝ်ႈပဵၼ်ၸိူင်ႉႁိုဝ်တႄႉ ႁဝ်းၶႃႈဢမ်ႇႁူႉၶႃႈ။ ၼင်ႇႁိုဝ်တၵ်းတေမေႃဝူၼ်ႉၶၢၼ်ႉ ဢလူဝ်ႇၽြႃးပဵၼ်ၸဝ်ႈၼေႃႈ။ ဢၼ်ၼႆႉၵေႃႈ သိုပ်ႇသေလႄႈ ဢၼ်လႂ်မီးတၢင်းဢၼ်မႃးႁူဝ်ၸႂ် ဢၼ်ဢူၼ်ႈဢွၼ်ႇၶျႃႉတႅမ်ႈသေလႄႈ ဝူၼ်ႉၶၢၼ်ႉ ဢလူဝ်ႇၽြႃးပဵၼ်ၸဝ်ႈသေယဝ်ႉလႄႈ တၵ်းတေၶိုၼ်းမႄးသိုပ်ႇသေ သၵ်းၵပ်းၵႂႃႇလႆႈ ဝၼ်းတႃႇမိူဝ်းၼႃႈၼေႃႈ။ ဢၼ်ၼႆႉၼႆႉ ဢယေးယႂ်ႇတႄႉတႄႉၶႃႈ။ သူးတွင်းပၼ်သေၵမ်းၼေႃႈ။ ၵွပ်ႈပိူဝ်ႈဝႃႈ ၶႃႈၵေႃႈဢွၼ်ႁူဝ်တီႈၼႂ်းၵျွင်းၵျၢမ်းလိၵ်ႈၼၼ်ႉလႄႈ ႁဝ်းၶႃႈၵေႃႈဝႆႉယူႇပႃႇယုၼ်ႇၼမ်တႄႉတႄႉၶႃႈၼေႃႈ။ ယူႇပႃႇယုၼ်ႇၵေႃႈၼမ်တႄႉတႄႉ။ လႄႈ လူဢၼ်ၵျွင်းၵေႃႈမီး 70 ပၢႆၶႃႈ။ 70 ပၢႆၼေႃႈ 70 ပၢႆၼႆႉ ၸိူဝ်းဢၼ်ယၢပ်ႇၵေႃႈၼမ်တႄႉတႄႉၶႃႈၼေႃႈ။ ၵွပ်ႈၼႆလႄႈ ၶႃႈတႄႉ တေဝႃႈ ဢၢပ်ႇၼႂ်းမိုဝ်းၽြႃးၵူၺ်းၶႃႈၼေႃႈ။ ၼင်ႇႁိုဝ် တေယွၼ်းၵူၼ်းၼႆႉတႄႉ ယွၼ်းယၢပ်ႇၶႃႈၼေႃႈ။ တႃႇႁဝ်းတႄႉ ဢမ်ႇၸႂ်ႈတႃႇပိူၼ်ႈသေတႃႉၵေႃႈၶႃႈ တေယွၼ်းၼႆႉ ယွၼ်းယၢပ်ႇၶႃႈ။ ၵွပ်ႈၼႆလႄႈ ႁဝ်းသူးတွင်းတီႈၽြႃးပဵၼ်ၸဝ်ႈၶႃႈ ၼင်ႇႁိုဝ်ၼေႃႈ ၽြႃးပဵၼ်ၸဝ်ႈ ပေႃးတေတိူဝ်ႉမႃးႁူဝ်ၸႂ် ပီႈၼွင်ႉ ၸိူဝ်းဢၼ်ယူႇမၢတ်ႈသေဢမ်ႇဝႃႈ ၸိူဝ်းဢၼ်မီးႁူဝ်ၸႂ်ဢၼ်ၶႂ်ႈပႃးၼႂ်းၵၢၼ်သႃႇသၼႃႇ ၸိူဝ်းၼၼ်ႉသေဢမ်ႇဝႃႈၼေႃႈ ၼင်ႇႁိုဝ်တၵ်းတေသိုပ်ႇႁႂ်ႈလိုမ်းလႃးလုၵ်ႈဢွၼ်ႇၼေႃႈ ၸိူဝ်းဢၼ်တေမႃးၶိုၼ်ႈၵျွင်းၵျၢမ်းလိၵ်ႈၵႂႃႇ ဝၼ်းတႃႇမိူဝ်းၼႃႈလႆႈၼႆၶႃႈၼေႃႈ။ ၶႃႈၵေႃႈသူးတွင်းၶႃႈ ၶႃႈဢမ်ႇၸၢင်ႈယွၼ်းတီႈၵူၼ်းၶႃႈၼေႃႈ ယွၼ်းတီႈၽြႃးတိၵ်းတိၵ်းၶႃႈၼေႃႈ။ ၵွပ်ႈၼႆလႄႈၼႃႇ တၢင်းဢၼ်ယူႇပႃႇယုင်ႇႁဝ်းၶႃႈၵေႃႈ မီးဝႆႉ ပုၼ်ႈတႃႇၼႃႇ ၸိူဝ်းဢၼ် ၸိူဝ်းၶႂ်ႈဝႃႈၼႆ ၵျွင်းၵျၢမ်းလိၵ်ႈၶႃႈၼေႃႈ။ ၶႃႈၵေႃႈဝႆႉယူႇပႃႇယုင်ႇဝႆႉၼမ်တႄႉတႄႉၶႃႈ။ ၶႃႈၶႂ်ႈႁဵတ်းၼေႃႈ ငႃးထတ်းသၢင်ၼေႃႈ ၶႂ်ႈႁဵတ်းဢသဝ်သွၼ်လိၵ်ႈၶႃႈၼေႃႈ။ ယၢမ်းၼႆႉ ႁဝ်းၶႃႈလႆႈၸႂ်ႉၶွင်ပိူၼ်ႈဝႆႉၵူၺ်းၶႃႈၼေႃႈ။ ၵွပ်ႈၼႆလႄႈ ၼင်ႇႁိုဝ် လုၵ်ႈဢွၼ်ႇၵျွင်းႁဝ်းၶဝ် ပေႃးတေလႆႈသွၼ်လိၵ်ႈလီလီ လၢႆႇပရီႇၶဝ် ဢၼ်တီႈႁူင်းလိၵ်ႈၶဝ်ၼႆႉ တေပဵၼ်ဢၼ်ယႂ်ႇယႂ်ႇၵႂၢင်ႈၵႂၢင်ႈၼေႃႈ ၸႃႇဢုၵ်ႉၸႃႇတၼ်း ယွတ်ႈသႃႇတၼ်း ၸိူဝ်းၼႆႉၵေႃႈ လူဝ်ႇၼမ်တႄႉတႄႉၶႃႈၼေႃႈ။ ၶႃႈၵေႃႈလူဝ်ႇႁဵတ်းၼမ်တႄႉတႄႉၶႃႈ။ ၵွပ်ႈၼႆလႄႈ ပေႃးဢမ်ႇပႃးၽြႃးၵေႃႈ ဢမ်ႇလႆႈၶႃႈၼေႃႈ။ ႁဝ်းၶႃႈမီးယူႇပႃႇယုင်ႇသေတႃႉၵေႃႈၼေႃႈ ပေႃးႁဝ်းၶႃႈဢမ်ႇဢၢပ်ႇၼႂ်းမိုဝ်းၽြႃးၵေႃႈ ၽြႃးၵေႃႈဢမ်ႇၸၢင်ႈႁဵတ်းသင်ၶႃႈၼေႃႈ။ ၵွပ်ႈၼႆလႄႈ မိူဝ်ႈဢၼ်ၶုၵ်းၸႂ်လႆႈမိူဝ်ႈလႂ်ၵေႃႈ သူးတွင်းပၼ်သေၵမ်းၶႃႈၼေႃႈ။ 2025 ပီၼႆႉယဝ်ႉၵႂႃႇၼေႃႈ တေယဝ်ႉၵႂႃႇၶႃႈၼေႃႈ။ ၼႂ်း 2026 သိုပ်ႇသေၵႂႃႇ တၢင်းဝၼ်းတႃႇမိူဝ်းၼႃႈၼႆႉ ၼင်ႇႁိုဝ် ၽြႃးတူဝ်ၵူႈတၢၼ်ႇ ၽြႃးပဵၼ်ၸဝ်ႈ ပေႃးတေဢွၼ်ႁူဝ် ၶႃႈၶဝ်သွင်ၵေႃႉၶႃႈၼေႃႈ ပီႈမူၼ်းၵေႃႈ တင်းသွင်ၵေႃႉၶႃႈ။ ၼင်ႇႁိုဝ် ၽြႃးပဵၼ်ၸဝ်ႈ ပေႃးတေဢွၼ်ႁူဝ်ၵႂႃႇ တင်းသွင်ၵေႃႉသေဢမ်ႇၵႃးၼႃႇ ႁႂ်ႈလႆႈပဵၼ်ဢၼ်လႅင်း ၵႃႈတီႈၽၢႆႇၼႃႈ လုၵ်ႈဢွၼ်ႇၵျွင်းၶႃႈၼေႃႈ ၵႃႈတီႈၽၢႆႇၼႃႈ ပီႈၼွင်ႉၸိူဝ်းဢၼ်ယူႇမၢတ်ႈ ၸိူဝ်းၼၼ်ႉ မိူဝ်ႈဢၼ်ႁဝ်းၶႃႈသွၼ်ၵျၢမ်းလိၵ်ႈသေဢမ်ႇဝႃႈ မိူဝ်ႈဢၼ်ႁဝ်းၶႃႈႁေႃးမွၵ်ႇလၢတ်ႈသေဢမ်ႇဝႃႈ ၼင်ႇႁိုဝ်တၵ်းတေ ဝိၺိၺ်ႇၽြႃးပဵၼ်ၸဝ်ႈ ပေႃးတေပႃးၸွမ်းဝႆႉတႃႇသေႇၶႃႈၼႃႇ ႁႂ်ႈပဵၼ်ဢၼ်လႅင်း ၵႃႈတီႈၽၢႆႇၼႃႈၵူၼ်းၼမ်ၼမ်ၼၼ်ႉ ပေႃးၶုၵ်းၸႂ်လႆႈ မိူဝ်ႈလႂ်ၵေႃႈ သူးတွင်းပၼ်သေၵမ်းၶႃႈ။ ၶႂ်ႈတၢင်ႇၵျေးၸူး ၽြႃးပဵၼ်ၸဝ်ႈယူႇၶႃႈ၊ ၶႂ်ႈၶၢမ်ႇသၢၵ်ႈသေႇယူႇၶႃႈ။ ၵျေးၸူးယႂ်ႇတႄႉတႄႉၶႃႈ။ ၸူမ်းၶႃႈ သြႃႇမႃႉ။ ပီႈသြႃႇၸၢႆးမူၼ်း မီးတၢင်းဢၼ်ၶၢမ်ႇသၢၵ်ႈသေႇယူႇၶႃႈ။ ဢေႃႈ မီးယူႇၶႃႈ။ Tuan, come here, please. မႂ်ႇသုင်ၶႃႈ။ ပီႈၼွင်ႉၶႅၵ်ႇမႃးလႄႈ ၵႂႃႇဢဵတ်းၶၼ်ၶႅၵ်ႇၼမ်ၼႃႇ။ မိူၼ်ၸိူင်ႉၼင်ႇ သမ်ႉမႃးလိူၼ်ၶမ်းႁဝ်းၶႃႈ လၢတ်ႈၵၼ်ၼေႃႈ။ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈယၢမ်း ပိူၼ်ႈမဵတ်ႉတႃႇၵရုၼႃႇ သဝ်းၶႃႈၵူၺ်းၶႃႈဢေႃႈ။ ပေႃးၶႃႈ ၸိၼ်းၸႃးၼေႃႈ ၽြႃးပဵၼ်ၸဝ်ႈၼႆႉ လိူၵ်ႈႁဝ်းၶႃႈ မိူဝ်ႈၶႃႈ ႁဝ်းၵႆႉႁေႃးယူႇၼေႃႈ။ ၽြႃးပဵၼ်ၸဝ်ႈ လိူၵ်ႈႁဝ်းၶႃႈ ၵူႈၵေႃႉၶႃႈ၊ လိူၵ်ႈႁဝ်းၶႃႈ ၵူႈၵေႃႉ ၶိင်ႇမၼ်း ၶႃႈမၼ်း။ မၢင်ၽွင်ႈ ပေႃးႁဝ်းၶႃႈၵေႃႈ ထဵင်ပႅတ်ႈၼေႃႈ၊ မၼ်း မိူဝ်ႈပၢတ်ႈပူၼ်ႉ မိူဝ်ႈပၢတ်ႈဢွၼ်ၼေႃႈ ၶႃႈယၢမ်ႈ ၶႃႈႁေႃးၵႂႃႇ၊ မၢင်ပွၵ်ႈ ႁဝ်းၵေႃႈ ထဵင်ပႅတ်ႈ ၽြႃးပဵၼ်ၸဝ်ႈၵေႃႈ မီးၶႃႈဢေႃႈ။ ပဵၼ်ၵၼ်ၼႃႇ တၢင်းၸမ်တၢင်းပွင် ၽြႃးပဵၼ်ၸဝ်ႈၼႆႉ ႁႂ်ႈႁဝ်းၶႃႈၵေႃႈ မီးတီႈၼႂ်းသဵၼ်ႈတၢင်းမၼ်းယူႇၼေႃႈ။ ဢသၢၵ်ႈၵႄႇ ဢသၢၵ်ႈထဝ်ႈ မၢင်ပွၵ်ႈ ႁဝ်းၵေႃႈ ၸိၼ်းၸႃးၸိူင်ႉၼၼ်ၼေႃႈ။ ၶႃႈၵေႃႈ သွၼ်ၸမ်လိၵ်ႈ ၶႃႈၵေႃႈ ၶိုၼ်ႈၸွမ်းၸမ်လိၵ်ႈ ဢၼ်ထဝ်ႈလိူဝ်ၵဝ်ၵေႃႈ တင်းမီးထႅင်ႈယူႇယဝ်ႉၼႄႇ။ တေႃႈ တႄႉဝႃႈ ဢၼ်ပဵၼ် မေးသႃႇဢုပ်ႇၸိူဝ်းၸဝ်ႈ သမ်ႉမႃးသွၼ်ထႅင်ႈ ပေႃးမၼ်းပေႃးထဝ်ႈဢႃႈ ပေႃးႁိမ်း 60 ပၢႆဢႃႈ ၵေႃႈလႆႈမႃးသွၼ်ထႅင်ႈ။ ဢေႃႈ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၼႆႉ မၼ်းလိုၵ်ႉလမ်ႇၼႃႇ။ တႃႇႁဝ်းၶႃႈတေယိူၵ်ႈ ဢၼ်ၼႃႇ တႃႇႁဝ်းၶႃႈတေယၢင်ႈၸွမ်း ဢၼ်သဵၼ်ႈတၢင်းဢၼ်မၢၼ်ႇၼႆႉ ပဵၼ်ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈဝႆႉၶႃႈဢေႃႈၼႃႇ။ ႁဝ်းၶႃႈမီးၵႃႈလၢႆၵေႃႈ ႁဝ်းၶႃႈၸူမ်းသိူဝ်းမူၼ်ႈပျေႃႇတီႈၼႂ်းၽြႃးပဵၼ်ၸဝ်ႈလႄႈၼေႃႈ မီးတၢင်းယၢပ်ႇတၢင်းၽိုတ်ႇၵေႃႈ ၽြႃးပဵၼ်ၸဝ်ႈ ႁႂ်ႈႁဝ်းၶႃႈမီးဢၼ်တၢင်းဢၼ်ၸုၵ်းၶႅၼ်ႇ ၸုၵ်းမၼ်ႈၶိုင်တီႈၼႂ်းမၼ်းၶႃႈၼေႃႈ။ မိူဝ်ႈဢၼ်ၶႃႈမႃးၽႅဝ်တီႈၸဵင်းတုင် ၶႃႈလူင်းၵျွင်းငဝ်း ၶႃႈယဝ်ႉၵျွင်းပီငဝ်းၼႆႉ မိူဝ်ႈၶႃႈမႃးၽႅဝ်ၸဵင်းတုင် ထိုင်ယၢမ်းမိူဝ်ႈလဵဝ် တႃႇတေလႆႈ ၶႃႈဝႃႈ ၶႃႈၸိၼ်းၸႃး ၶႃႈတေၵျူဝ်းသႃးလႄႈ မၼ်းၸိူဝ်းၶႃႈၶႂ်ႈႁဵၼ်းဢဝ်ၶိုၼ်း ဢၼ်ႁဝ်းၶႃႈသွၼ်တီႈၵျွင်းၼၼ်ႉၶႃႈ။ ၶႃႈၶႂ်ႈမႃး ဢၼ်သြႃႇၶဝ် သြႃႇမႃးၶဝ်သွၼ်ၼႆႉ ၶဝ်သွၼ်ၼႆႉ ဢပေႃႇယၢင်ႇၼႆၶႃႈၼႃႇၼေႃႈ။ ဢၼ်လိုၵ်ႉလိုၵ်ႉလမ်ႇလမ်ႇ ႁဝ်းၶႃႈပဵၼ်မႃႇသတႃႇၼႆႉ ႁဝ်းၶႃႈလူဝ်ႇသွၼ်ဢဝ်ႁင်းၵူၺ်းၼႆႉ ၶႃႈဝႃႈ ၶႃႈတေၵျူဝ်းသႃး ၶႃႈတေႁဵတ်းႁႂ်ႈၼႆ ထိုင်ယၢမ်းမိူဝ်ႈလဵဝ် မႃးတၼ်းၶႃႈ။ မႃးၽႅဝ်တီႈၸဵင်းတုင်ၼႆႉ မႃးၽႅဝ်တၵ်ႉလဵဝ် ထိုင်ယၢမ်းမိူဝ်ႈလဵဝ် ဢမ်ႇတၼ်း ၵႂႃႇတီႈၵႂႃႇတၢင်း ဢၼ်ၼႆႉၵေႃႈ ၵႂႃႇတီႈၵႂႃႇတၢင်းၼႆႉၵေႃႈ ၵႂႃႇတၢင်းပျေႃႇတၢင်းမူၼ်ႈၸႂ် ၵႂႃႇၵၢၼ်ငၢၼ်းၽြႃးပဵၼ်ၸဝ်ႈ ႁဝ်းၶႃႈၼႆႉ ပဵၼ်မၢၵ်ႇၵူင်မၼ်းသေ မၼ်းပိုတ်ႉတၢင်းလႂ်ၵေႃႈ ႁဝ်းၶႃႈမိူဝ်းတၢင်းၼၼ်ႉၼႃႇ။ မၼ်းၸႂ်ႈႁဝ်းၶႃႈယူႇၵေႃႈ ႁဝ်းၶႃႈလႆႈယူႇဢႃႈ။ မိူၼ်ၼင်ႇၼၼ် ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ပေႃးယဝ်ႉသုမ်းၼႆၵေႃႈ တေလႆႈၵႂႃႇတၵ်ႉလဵၵ်း တေလႆႈၵႂႃႇႁဵတ်းဢေဝၼ်ႇၵေႇလိ ပီႈၼွင်ႉမႄႈသၢႆ ဢၼ်ၵူၼ်းဢၼ်ဢမ်ႇယုမ်ႇမၢတ်ႈၼႆႉ ၶဝ် ပီႈၼွင်ႉဢၼ်ယုမ်ႇမၢတ်ႈ ဢၼ်မီးတီႈတၵ်ႉလဵၵ်း တင်းမႄႈသၢႆ ပွင်ဢၼ်ထႅဝ်လႄႈ ၽိတ်ႈပၢင်း ဢၼ်ၵူၼ်းဢၼ်ဢမ်ႇယုမ်ႇမၢတ်ႈ ဢၼ်မိူၼ်ၸိူင်ႉဝႃႈ ၵူၼ်းႁွင်ႉၽဵင်းၶဝ်ၵေႃႈပႃး ၵူၼ်းဢၼ်ယူႇႁိမ်း ဢၼ်သမ်ႇမႃႉ ဢၼ်ႁိမ်းႁွမ်းၼၼ်ႉၼႆႉ မီးႁိမ်းၵူၼ်း 200 ပၢႆ ႁဝ်းၶႃႈတေႁဵတ်းၶရိတ်ႉသမၢတ်ႉၼၼ်ႉၶႃႈဢေႃႈ 4 မူင်းထိုင် 8 ၵမ်းၼႆၶႃႈ။ မိူၼ်ၼင်ႇၼၼ်ၶႃႈ ပေႃးဝႃႈၽြႃးပဵၼ်ၸဝ်ႈဢမ်ႇသုင်းဢမ်ႇတိုဝ်းႁဝ်းၶႃႈၼၼ်ႉ ႁဝ်းၶႃႈၶႂ်ႈမေႃၶိုၼ်းၵေႃႈမေႃ ပေႃးႁဝ်းၶႃႈဢမ်ႇၶၢမ်ႇသုင်းၼၼ်ႉသင် မိူၼ်ၸိူင်ႉႁဝ်းၶႃႈဢဝ် ဢၼ်ၽြႃးပဵၼ်ၸဝ်ႈပၼ်ဝႆႉ ၼမ်ႉၵတ်းတၢင်းၶႅၼ်ႇႁဝ်းၶႃႈၼႆႉ ႁဝ်းၶႃႈၽၢင်ဝႆႉတီႈၼႂ်းလိၼ်ၼၼ်ႉၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမီးၵႃႈလႂ်ၼေႃႈ မိူၼ်ၸိူင်ႉဝႃႈ ပႃႇသၢင်ႇပုတ်ႉၼႆႉၵေႃႈ ႁဝ်းၶႃႈၵေႃႈလႆႈႁၼ်သၢၵ်ႈသေႇမၼ်း မၼ်းၵေႃႈၶဝ်ႈပႃးတီႈၼႂ်းႁဝ်းၶႃႈ ၵူႈပၢတ်ႈၵူႈသိၼ်ၼေႃႈ မိူၼ်ၸိူင်ႉသႅင်မႅၼ်ႈၵေႃႈလီ မိူၼ်ၸိူင်ႉပီႈႁွမ် တီႈၽၵ်းၵေႃႈ ၶဝ်ၵေႃႈပဵၼ်ၼႃႈဢၼ်ဢဝ်ၵုၼ်ႇ ဢဝ်မုၼ်ၶဝ်ဢေႃႈ။ တီႈႁၢင်ႈဢၼ်ၼႆႉ ပဵၼ်မႄႈၵေႃႉၼိုင်ႈ လဵဝ်ၸႃႉၽၢတ်ႇလုၵ်ႈသေ တၢင်းဢၼ်ႁဝ်းၶႃႈၶႂ်ႈပႃးဝၢင်းပႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ မိူၼ်ၸိူင်ႉပီႈႁွမ် တီႈဝႃႈၶႃႈၶၢမ်ႇသၢၵ်ႈသေႇၼၼ်ႉၼႃႇ ငိုၼ်းၵေႃႈလႆႈ လၵ်းၶႃႈၵေႃႈလႆႈ သေဢမ်ႇၵႃး ၶဝ်ႈပႃးဝၢင်းပႃးတီႈၼႂ်းၵၢၼ်ငၢၼ်းၽြႃးပဵၼ်ၸဝ်ႈၵေႃႈလႆႈ ၼၼ်ႉၵေႃႈ ၽြႃးပဵၼ်ၸဝ်ႈ ပၼ်ဢၶိင်ႇႁဝ်းၶႃႈ မိူၼ်ၸိူင်ႉၶိုဝ်းၶဝ်ႈပႃးဝၢင်းပႃးတီႈၼႂ်းၵၢၼ်ငၢၼ်းမၼ်းၶႃႈဢေႃႈ။ မိူၼ်ၸိူင်ႉပီႈၸၢႆးလူင် သတ်းၵႂၢမ်းၵႂႃႇမိူဝ်ႈၸဝ်ႉ ဢေး ႁဝ်းၶႃႈပဵၼ်ၵူၼ်းႁဵတ်းဢၼုပိင်ႇၺႃႇ ပေႃးႁိုင်ၶႃႈၼႆၼႆႉ ၵႂၢမ်းၶႃႈသတ်းၼႆႉ မၼ်းပူၼ်ႉ 30 ပုၵ်ႈၶႃႈဝႃႈၼၼ်။ ပီႈၸၢႆးလူင် ပႃႇတႃႇပျႃႇၼႃႇ မီးႁိမ်း 70 ပုၵ်ႈၼႃႇ ၶႂ်ႈၶႅမ်ႉမႃးၼႃႇ ၶႃႈၸိၼ်းၸႃးႁင်းဝၢင်းဝႆႉၶႃႈ။ ၵွပ်ႈပိူဝ်ႈၼၼ်တႄႉ ၶႃႈၶဝ် လဵဝ်ၼႆႉ ၶႃႈၵေႃႈမီးဢဵၼ်ဢၢၼ်း ၶႃႈၵေႃႈသူးတွင်းဝႆႉ ၶႃႈတေ ၶႃႈၶႂ်ႈႁဵတ်း မိူၼ်ၸိူင်ႉၽၢႆႇဢေႃးတီႇဢူဝ်ႇ တင်းဝီႇတီႇဢူဝ်ႇ တႃႇပီႈၼွင်ႉတႆးႁဝ်းၶႃႈ။ မိူဝ်ႈၶႃႈယူႇၸဵင်းတုင်ၼႆႉ မိူဝ်ႈၶႃႈႁဵတ်းသတူႇတီႇဢူဝ်ႇၼႆႉ ၵႂၢမ်းတႆး တမႃႉတီးၼႆႉ ဢွၵ်ႇၶႃႈ။ ယဝ်ႉၵေႃႈ ပၢႆးလင်မႃးၼႆႉ မိူဝ်ႈၶႃႈပႆႇႁဵတ်းယဝ်ႉၼႆႉ ၵႂၢမ်းတမႃႉတီး ဢမ်ႇဢွၵ်ႇၶႃႈ ၽၢႆႇတႆး။ ၵွပ်ႈပိူဝ်ႈၼၼ်လႄႈ ၶႃႈၵေႃႈသူးတွင်းတီႈၽြႃးပဵၼ်ၸဝ်ႈ ႁႂ်ႈၶႃႈ မိူၼ်ၸိူင်ႉဝႃႈ ဢၼ်ၽၢႆႇဢေႃးတီႇဢူဝ်ႇ ၶႃႈၶႂ်ႈႁဵတ်းၶိုၼ်း သတူႇတီႇဢူဝ်ႇၶိုၼ်း ယဝ်ႉၵေႃႈ တင်းပႃးဝီႇတီႇဢူဝ်ႇၶိုၼ်းၶႃႈဢေႃႈ။ ဢၼ်ႁဝ်းၶႃႈမီးၵႅမ်ႇမရႃႇ မိူဝ်ႈဢၼ်ၼၼ်ႉၼႆႉ မၼ်းပဵၼ်ဝူဝ်းလၢၼ်းႁဝ်းၶႃႈလႄႈ မၼ်းပဵၼ်ဢဝ်ႉတဵၵ်ႉဢဝ်လႄႈ ၵမ်းၼႆႉ ၶႃႈၵေႃႈသူးတွင်းတီႈၽြႃးပဵၼ်ၸဝ်ႈယူႇ၊ ၽြႃးပဵၼ်ၸဝ်ႈတေမႄးႁႅၼ်းပၼ် သေၵေႃႉၵေႃႉ သေၵေႃႉၵူၼ်း မၼ်းၵေႃႈ ၶႂ်ႈၶဝ်ႈပႃးဝၢင်းပႃးတီႈၼႂ်းၵၢၼ် ၽၢႆႇဢေႃးတီႇဢူဝ်ႇ ဝီႇတီႇဢူဝ်ႇၼႆႉ မၼ်းၵေႃႈမီးၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ 2026 မႃး ၶႃႈၵေႃႈ ဢဵၼ်ဢၢၼ်း ပဵၼ် ဢေႃးတီႇဢူဝ်ႇ ရႄႇၶေႃးတိင်ႇ တင်းပႃး ဝီႇတီႇဢူဝ်ႇ ဢၼ်တႃႇတေပီႈၼွင်ႉတႆးႁဝ်းၶႃႈ တေဢွၵ်ႇၵႂၢမ်းမႃး ၽဵင်းယွင်ႈယေႃးၼမ်ၼမ်ၼႆၶႃႈၵေႃႈ မီးဢဵၼ်ဢၢၼ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တၢင်ႇၵျေးၸူး ၽြႃးပဵၼ်ၸဝ်ႈယႂ်ႇၼႃႇ ပၼ်ဢဵၼ်ႁႅင်း ပၼ်တၢင်းဢႃႇယုလီၵိၼ်ဝၢၼ်ထႅင်ႈသေၵမ်းၼႆ ၶႃႈၵေႃႈၶႂ်ႈယွၼ်းသူးတီႈၽြႃးပဵၼ်ၸဝ်ႈသေလႄႈ ၶၢမ်ႇသၢၵ်ႈသေႇ မီးၸိူင်ႉၼႆၶႃႈဢေႃႈ။ မၢင်ၸိူဝ်းၼႆႉၼႃႇၶႃႈ။ ၽြႃးပဵၼ်ၸဝ်ႈ မႃးတၢင်းလီၶႃႈ။ ဢႃႇမိၼ်ႇၶႃႈ။ ပီႈၸၢႆးလူင် ႁဝ်းၶႃႈတေယုပ်ႈသိမ်းပၢင်ၵုမ်ယဝ်ႉႁႃႉ၊ တေမီးသင်ထႅင်ႈၶႃႈ၊ တေမီးၸွင်ႇၺႃႇသင်ယူႇၶႃႈ။ ဢေႃႈ တႃႇပႃႇတီႇမႃးၼႆႉတႄႉ ၶဝ်လၢတ်ႈဝႆႉသေၵွၼ်ႇၼႆၶႃႈၼေႃႈ၊ တႄႇဝႃႈ မၼ်းပႆႇပၼ်ၶေႃႈတွပ်ႇဝႃႈ ၶွၼ်ႇၾိူမ်ႇ ပႆႇၶွၼ်ႇၾိူမ်ႇၶႃႈၼေႃႈ။ ႁဝ်းၶႃႈပႆႇလၢတ်ႈလႆႈ ပဵၼ်ၵေႃႉလႂ်ၼႆ ပႆႇၸၢင်ႈလၢတ်ႈလႆႈၶႃႈၼေႃႈ။ ၶႃႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၵူႈၵူၼ်းၶႃႈ၊ ပီႈႁွမ်တီႈၽႂ်ၶဝ်ဢွၼ်ႁူဝ် ထူဝ်းၼႃႈႁဝ်းၶႃႈသေလႄႈ ႁဵတ်းပၢင်ၵုမ် ၸိူင်ႉၼႆၵေႃႈ ၵျေးၸူးယႂ်ႇၼႃႇၶႃႈၼေႃႈ။ လိူဝ်သေၼၼ်ႉၵေႃႈ ပီႈၼွင်ႉၶႃႈ ဢၼ်ၶၢမ်ႇသၢၵ်ႈသေႇၵႂႃႇၵူႈၵူၼ်း ၶဝ်ၵေႃႈပဵၼ်ဢၼ်လႆႈႁႅင်းၸႂ်ဝိၺိၺ်ႇၶႃႈၼေႃႈ၊ လႆႈႁႅင်းၸႂ်တႄႉၶႃႈ။ ယွၼ်ႉသင်ၶႃႈလႃႇၼႆ မိူဝ်ႈပူၼ်ႉမႃး မိူဝ်ႈပီၵၢႆပီဢွၼ်ၸိူဝ်းၼႆႉၵေႃႈ ႁဝ်းၶႃႈ ၵူၼ်းပၼ်ဢဵၼ်ပၼ်ႁႅင်းၵေႃႈမီးၶႃႈၼေႃႈ။ မိူၼ်ၸိူင်ႉဝႃႈ သြႃႇတေႃႇထူၺ်းမႃး ႁဝ်းၵေႃႈ မိူဝ်ႈ ပီႈသမ်ႉဝႃႈ ပီၼႆႉမၼ်း ဢမ်ႇၶဝ်ႈပႃးၸွမ်းႁဝ်းမႃးသေလႄႈၵေႃႈ ၵႂၢမ်းဢၼ်မၼ်းလၢတ်ႈဝႆႉယဝ်ႉ ဢၼ်ၵဝ်ႇၸိူဝ်းၼၼ်ႉၵေႃႈ ႁဝ်းၵေႃႈၶိုၼ်းဝူၼ်ႉတူၺ်း ႁဝ်းၵေႃႈၶိုၼ်းဝူၼ်ႉထိုင်ၶႃႈၼေႃႈ။ ဢၼ်ဢဝ်ၽႃႇသႃႇတႆးသေလႄႈ ႁဵတ်းဝွတ်ႈၵူႈၵွႆႇၼိူဝ်ဢွၼ်ႇလၢႆးသေလႄႈ လၢတ်ႈၼႄလွင်ႈၽြႃးပဵၼ်ၸဝ်ႈၼႆႉ မီးတီႈၼႆႈတီႈလဵဝ်ၼႆႉ ၼႆၶႃႈၼေႃႈ။ ဢၼ်ၼၼ်ႉ ႁဝ်းၶႃႈ ၶဝ်တိုၵ်ႉတွင်းယူႇၼႃႇ။ ၼႆႉႁဝ်းၶႃႈၵေႃႈဝူၼ်ႉဝႃႈတႄႉ မၼ်းၵေႃႈပဵၼ်ဢလူဝ်ႇတေႃႇၽြႃးပဵၼ်ၸဝ်ႈၶႃႈၼေႃႈ။ ဢၼ်ႁဝ်းၼႆႉ မၼ်းၸႂ်ႈပုၼ်ႈတႃႇဢလူဝ်ႇၵူၼ်းႁဝ်းၶႃႈၼေႃႈ။ တႃႇတေသိုပ်ႇၵႂႃႇတၢင်းၼႃႈၼႆႉၵေႃႈ ၶႃႈၵေႃႈယုမ်ႇယမ်ဝႃႈ ၽြႃးပဵၼ်ၸဝ်ႈ တေၼႄပၼ်သဵၼ်ႈတၢင်းယူႇၼေႃႈ။ ႁဝ်းၶႃႈ မၢင်ပွၵ်ႈမၢင်လႂ်မႃးၵေႃႈ ယွၼ်ႉဝႃႈ ႁဝ်းၶႃႈၵေႃႈ ဢမ်ႇတဵမ်ထူၼ်ႈၶႃႈၼေႃႈ။ ဢၼ်တၢင်းယုပ်ႈယွမ်းၵေႃႈ မၼ်းၵေႃႈတေမီးၼမ်သေတႃႉၼႆၵေႃႈ တေပဵၼ်မႃးၸိူင်ႉႁိုဝ် ၽႂ်တေၶဝ်ႈမႃး ၽႂ်တေသူၼ်ၸႂ် လွင်ႈတၢင်းၼႆႉ ၶႃႈဝူၼ်ႉဝႃႈတႄႉ ႁဝ်းၶႃႈ ဢမ်ႇပေႃးလူဝ်ႇလႆႈမႆႈၸႂ်ၵႃႈ ယွၼ်ႉသင်ၶႃႈလႄႈ မၼ်းပဵၼ်ၵၢၼ်ငၢၼ်းၽြႃးပဵၼ်ၸဝ်ႈလူး ၽြႃးပဵၼ်ၸဝ်ႈလႄႈ မၼ်းတိုၼ်းသူင်ႇမႃးၶႃႈၼေႃႈ။ ၵူၼ်းဢၼ်ႁဝ်းၶႃႈ ပႆႇႁူႉၸၵ်းသြႃႇသမႃးၶဝ် မၢင်ပွၵ်ႈႁဝ်းၶႃႈ ဢမ်ႇၽိတ်ႈမွၵ်ႇသေလႄႈ ၶဝ်ႈမႃး ႁင်းၵူၺ်းၸိူဝ်းၼၼ်ႉၵေႃႈမီးၶႃႈၼေႃႈ။ ၵူၼ်းဢၼ်ၵဝ်ႇၵဝ်ႇႁဝ်း ဢၼ်ၶဝ်ႈမႃးၵဝ်ႇလႄႈ တႄႉသေလႄႈ ဢၼ်ၵႆၵႂႃႇၵေႃႈ မၼ်းၵေႃႈမီးယူႇသေတႃႉၼႆၵေႃႈ ၽြႃးပဵၼ်ၸဝ်ႈၼႆႉ ပေႃးဝႃႈ သုၼ်ႇသေႃႇၼႂ်းႁူဝ်ၸႂ်ၶဝ်ၼႆႉ ၶဝ်တိုၼ်းၶဝ်ႈပႃးမႃးၸွမ်းႁဝ်းယူႇၶႃႈၼေႃႈ။ ၶဝ်ယုမ်ႇယမ်ၸိူင်ႉၼၼ်ယူႇ။ လိူဝ်သေၼၼ်ႉၵေႃႈ ၶႃႈၼေႃႈ မိူဝ်ႈပီၵၢႆပီဢွၼ်ၼႆႉ ဢၼ်ၼႂ်းဢီးမေးလ်ဝႃႈၶႃႈၼေႃႈ ဢၼ်သူင်ႇလိၵ်ႈမႃး ႁႂ်ႈပၼ်ႁႅင်းပၼ်ႁႅင်းၵေႃႈ မၼ်းၵေႃႈမီးၼမ်ၶႃႈၼေႃႈ။ ၶဝ်ၵေႃႈ ၸိူင်ႉပိူဝ်ႈၶၢဝ်းယၢမ်း ပေႃးမီးၼႆ လွင်ႈတၢင်းၸိူဝ်းၼႆႉ ဢၢင်ႈႁဵတ်း တွၵ်ႇၶိဝ်ႇမႅၼ်ႉသေလႄႈ ႁဵတ်းမႃးၸိူင်ႉဝီႇတီႇဢူဝ်ႇ ၶႃႈၵေႃႈ ဢၢင်ႈႁဵတ်းယူႇ တီႈဝႃႈ ၶၢဝ်းယၢမ်းမၼ်း ပေႃးမီးၶႃႈၼေႃႈ။ ပေႃးဝႃႈ ပႃႇတီႇမႃးၼႆႉ ပဵၼ်ပထမ သွင်ဢပတ်ႉ ပထမသွင်ဢပတ်ႉသေ ဢမ်ႇၵႃးၶႃႈၼေႃႈ။ သွင် တုတိယပတ်ႉၼႆႉ မၼ်းပဵၼ်ႁဝ်း ယွၼ်ႉမၼ်းပဵၼ် ဢႅၼ်ႇၼီႇဝႃႇသရီႇၼႆလႄႈ ၼၼ်ႉတႄႉ လၢတ်ႈဝႆႉသေမႃး ၼၢင်းၶျေႃးသူႇမွင်ႇယဝ်ႉၶႃႈၼေႃႈ။ ၼၼ်ႉတႄႉ ၶႃႈယုမ်ႇယမ်ဝႃႈ မၼ်းၵေႃႈတေၶဝ်ႈပႃးမႃးယူႇ ပေႃးဝႃႈ ဢႅၼ်ႇၼီႇဝႃႇသရီႇ တဵမ်မႃး 4 ပီ ဢၼ်ဝႃႈၼၼ်ႉၵေႃႈ တင်းသဵင်ႈတင်းမူတ်းၼႆႉၵေႃႈ ၶိုၼ်းမႃးဝူၼ်ႉတူၺ်းၼႆႉ ယွၼ်ႉပိူဝ်ႈၵျေးၸူးၽြႃးပဵၼ်ၸဝ်ႈလၢႆၶႃႈၼေႃႈ။ သြႃႇမႃးႁဝ်းၶႃႈ ဢၼ်ၶဝ်ႈမႃး ဢၼ်ၵမ်ႉထႅမ်ယူႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ ပေႃးလၢတ်ႈၼႆႉၵေႃႈ တေယၢဝ်းၶႃႈ။ ဢထိၵလႆႈပဵၼ်သြႃႇမႃး လိူၼ်သေလႄႈ ပီမူၼ်းၶႃႈ ဢၼ်ၼေႃႈ ၵျေးၸူးယႂ်ႇၼႃႇၶႃႈ။ ဢၼ်ပဵၼ်မႃး တင်းသဵင်ႈတင်းမူတ်းၼႆႉ ယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈ ၸႂ်ႉသွႆသိုင်ႈတိုဝ်းႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၼႆ ၶႃႈၵေႃႈ ယုမ်ႇယမ်ၸိူင်ႉၼၼ်ၶႃႈၼေႃႈ။ ၽႃႇသၢင်ႇပုတ်ႉၵေႃႈ ပႃးမႃးၵူႈပႃးၵူႈသဵင်ႈ ၸိူင်ႉၼႆၵေႃႈ ၵျေးၸူးယႂ်ႇၼႃႇၶႃႈ။ ၼၢင်းသႅင်ဝႅၼ်ၶဝ် ပီႈႁွမ်တိပ်ႉၶဝ် တင်းသြႃႇမႃး ၼၢင်းမီးၼိၼ်းၽိဝ်ၶဝ် ၸိူင်ႉၼႆၶႃႈၼေႃႈ။ ဢွၼ်ၵၼ်ၸွႆႈထႅမ်ႁဝ်းၶႃႈ သြႃႇၸူဝ်ႇၶဝ် ၸိူင်ႉၼႆၶႃႈၼေႃႈ။ ၵူႈၵေႃႉၵူႈၵူၼ်းၵေႃႈ ၵျေးၸူးယႂ်ႇၼႃႇၶႃႈၼေႃႈ။ တႃႇတေလၢတ်ႈၼႆႉတႄႉ မီးၸိူင်ႉၼၼ်ၼႆၶႃႈ။ ဢၼ်ၶႃႈ မိူဝ်ႈၵႆႈၶႃႈ လႆႈငိၼ်းဝႃႈ ပီမူၼ်းၵေႃႈ တေႁဵတ်းမႃး ဢၼ်ဝႃႈ တင်းဢေႃးတီႇဢူဝ်ႇ တင်းဝီႇတီႇဢူဝ်ႇ ၸိူင်ႉၼႆၵေႃႈ ႁိုဝ်ၵေႃႈ တေၶႅမ်ႉႁႄႉ ဢၼ်ၶႃႈႁဵတ်းယူႇၶႃႈ ယုမ်ႇယမ်ၶႃႈ။ ၶႃႈယွၼ်း ၶႃႈႁဵတ်းၼႃႇ ၶႃႈႁဵတ်း ပလဵင်းၶႃႈလႃႇၼႆ မၼ်းပႃးပိၺ်ႇၺႃႇတႃး မၼ်းပႃးဝီႇတီႇဢူဝ်ႇ ဢႅတ်ႉတီႇတိင်း မၼ်းပႃးဢီႈသင်ၶႃႈလႃႇ မၼ်းၸႂ်ႈသတူႇတီႇဢူဝ်ႇၶႃႈလႃႇၼေႃႈ။ သဵင်မၼ်းလီၵေႃႈ တေဝႃႈ ပဵၼ်ၽႃႇသႃႇႁဵတ်းႁႂ်ႈမၼ်းပဵၼ်ၽၢႆႇတႆး praise and worship ၼႆလႄႈ ၶဝ်ၵေႃႈမီး ဢႅၵ်ႉသပီႇရီႇယႅၼ်ႉ ဢိတ်းဢွတ်းယူႇၼႆၼေႃႈ။ လွင်ႈတၢင်းၸိူဝ်းၼႆႉတႄႉ ဢေႃႈၶႃႈၼေႃႈ ၵျေးၸူးယႂ်ႇၼႃႇၶႃႈ။ ႁဝ်းၶႃႈ ၶႃႈတေၽုၺ်ႇၵႂၢမ်းပုၵ်ႈသေ ဢၼ်ပဵၼ် ၵႂၢမ်းသူးတွင်းသေ သူသင်ႇသွၼ်ၼၼ်ႉၶႃႈၼေႃႈ။ ၵမ်းလိုၼ်းသုတ်းမႃး တေႁႂ်ႈၽႂ်သူးတွင်းၶႃႈလႃႇ။ သြႃႇမႃးလိူၼ်သူးတွင်း ဢၼ်ပိၵ်ႉပၢင်ၵုမ်ၶႃႈ။ ပေႃးယဝ်ႉ ဢေႃႈၶႃႈ ၽုၺ်ႇၽဵင်းယဝ်ႉၼႆႉ ဢေႃႈၶႃႈ။ ဢူဝ်းဝဵင်းလဵၵ်ႉဢွၼ်ႇ ဝဵင်းပႅတ်ႉလႁႅမ်ႇ မီးတၢင်းသဵတ်ႇယဵၼ်ၶျႃႇတႅမ်ႇ ႁႂ်ႈၵူၼ်းလႆႈၼွၼ်းၼိမ်လီသႃႇယႃႇ လဝ်ႈၵၢင်ႁၢဝ်လႂ်ၶၢမ်ႈၵႂႃႇ ၼိူဝ်တၢင်းလပ်းသိင်ႇမုင်ႈႁူမ်ႇလႄႈ ဢၼ်လႅင်ၸဝ်ႈႁိူဝ်းတႃႇသေႇ တၢင်းဢၼ်မုင်ႈမွင်းပီမိူင်းၼမ်ၼႃႇ မိူဝ်ႈၼႆႉ ပျေႇၸုမ်ႈယဝ်ႉၶႃႈ။ ၶမ်ႈၼၼ်ႉၵမ်းလဵဝ် မႄႈၸဝ်ႈမႃႇရီႇ ၵိူတ်ႇလဵင်ႉလုၵ်ႈၸဝ်ႈလီလီ ၼိူဝ်ၽုင်ၵၢင်ႁၢဝ်ၵူၼ်းမိူင်းၸဝ်ႈလႂ် လူၺ်ႈမဵတ်ႉတႃႇၸဝ်ႈမူတ်းသႂ် လူၺ်ႈတၢင်းလဝ်ႈႁိူဝ်းမိူင်းၸဝ်ႈ ၽြႃးလၢတ်ႈလွင်ႈၸဝ်ႈၵိူတ်ႇလဵင်ႉမႃး ယွင်ႈယေႃးၵုင်ႇၸဝ်ႈၽြႃးဢၼ်ႁိူဝ်း တၢင်းၼိမ်မီးၼိူဝ်လိၼ်မိူင်း ၵူၼ်းဝဵင်းပႅတ်ႉလႁႅမ်ႇ လုၵ်ႈၸဝ်ႈၽြႃး ၶႅၼ်းတေႃႈဢီးလူ တေႃႇမႃး ဢပျတ်ႈၼမ်ၼႃႇ ပၢပ်ႇပႅတ်ႈတူၵ်းၵႂႃႇ တေယူႇၼႂ်းႁူဝ်ၸႂ်ၶႃႈ။ ၶၢဝ်းငဝ်းသႃႇယႃႇ ၸူမ်းသိူဝ်းၼႃႇ ၵူၼ်းၵၢင်ႁၢဝ်လႂ်ႁွင်ႉဝႃႈ ၸဝ်ႈၽြႃးပဵၼ်ၸဝ်ႈ ဢေႇမႃႇၼူဵလႃႇ လူင်းမႃးလႄႈ သဝ်းၼႂ်းၶႃႈ။ ၵူၼ်းဝဵင်းပႅတ်ႉလႁႅမ်ႇ လုၵ်ႈၸဝ်ႈၽြႃး ၶႅၼ်းတေႃႈ ဢီးလူလူင်းမႃး ဢပျတ်ႈၼမ်ၼႃႇ ပၢပ်ႇပႅတ်ႈတူၵ်းၵႂႃႇ တေယူႇၼႂ်းႁူဝ်ၸႂ်ၶႃႈ။ ၶၢဝ်းငဝ်းသႃႇယႃႇ ၸူမ်းသိူဝ်းၼႃႇ ၵူၼ်းၵၢင်ႁၢဝ်လႂ်ႁွင်ႉဝႃႈ ၸဝ်ႈၽြႃးပဵၼ်ၸဝ်ႈ ဢေႇမႃႇၼူဵလႃႇ လူင်းမႃးလႄႈ သဝ်းၼႂ်းၶႃႈ။ ၸဝ်ႈၽြႃးပဵၼ်ၸဝ်ႈ ဢေႇမႃႇၼူဵလႃႇ လူင်းမႃးလႄႈ သဝ်းၼႂ်းၶႃႈ။ ႁဝ်းၶႃႈ သူးတွင်းၶႃႈ။ ပေႃႈထႃႇဝရႃႉၽြႃး ၽြႃးဢၼ်သုင်ဢၼ်မျၢတ်ႈၼၼ်ႉ ၼၼ်ႉတီႈၶႃႈ။ ၵွပ်ႈပိူဝ်ႈၵျေးၸူးမျၢတ်ႈတႃႇတေႃႇၸဝ်ႈႁဝ်းၼၼ်ႉလႄႈ ႁဝ်းၶႃႈ ပီႈၼွင်ႉတႆး ဢၼ်မီးဝႆႉၼႂ်းလူင်ၵမ်ႇၽႃႇ ၵူႈတီႈၵူႈတၢင်း မီးတၢင်းဢၼ်ႁူဝ်ၸႂ်သဵင်ႈလဵဝ်သေလႄႈ ႁဝ်းၶႃႈ လႆႈႁဵတ်းဝတ်ႉၵူဝ်းၵွႆႇၼႂ်းၸုမ်းၼႆႉ တၢင်ႇၵျေးၸူးၸဝ်ႈယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ။ ၵွပ်ႈပိူဝ်ႈၵျေးၸူးဢွၼ်သူင်ႇႁဝ်းၶႃႈၼၼ်ႉလႄႈ ႁဝ်းၶႃႈ ပီႈၼွင်ႉ ၸိူဝ်းၼႆႉ ႁဵတ်းဝတ်ႉၵူဝ်းၵွႆႇမႃးၵေႃႈ မီးမႃး 4 ပီတိတ်းတဵမ်ၶႃႈယဝ်ႉ။ ဢၼ်ၼႆႉပဵၼ် တူဝ်ၵူၼ်းတႆးၸဝ်ႈႁဝ်း ဢွၼ်သူင်ႇၵူၺ်းၶႃႈ။ တၢင်းၵတ်ႉတၢင်းၶႅၼ်ႇႁဝ်းၶႃႈ ဢမ်ႇၸႂ်ႈၶႃႈ။ ဝိၺိၺ်ႇတေႃႇၸဝ်ႈႁဝ်း ဢွၼ်သူင်ႇၼႄတၢင်းပၼ်ႁဝ်းၶႃႈၼၼ်ႉလႄႈ တၢင်ႇၵျေးၸူးၸဝ်ႈႁဝ်း ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ။ ၼႂ်းဝၼ်းမိူဝ်ႈၼႆႉၼႆၵေႃႈ တၢင်းႁဝ်းၶႃႈ လႆႈၶၢမ်ႇသၢၵ်ႈသေႇ ဢၼ်ၸဝ်ႈႁဝ်းၶႃႈႁဵတ်း ပုၼ်ႈတႃႇႁဝ်းၶႃႈ ၼႂ်း 2025 တင်းပီ ၸဝ်ႈႁဝ်းဢွၼ်သူင်ႇႁဝ်းၶႃႈမႃးၼႆၵေႃႈ ႁဝ်းၶႃႈ တၢင်ႇၵျေးၸူးၸဝ်ႈၶႃႈယူႇၶႃႈ။ ၼႂ်းသေတၢင်းဢၼ်ႁဝ်းၶႃႈ တၢင်ႇၵျေးၸူးၼႆႉ ႁဝ်းၶႃႈ ဢမ်ႇမီးၵႂၢမ်းဢၼ်တၵ်းတေလႆႈတွပ်ႇၵိုတ်းၵႃႈတီႈၸဝ်ႈႁဝ်းၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ၵျေးၸူးၸဝ်ႈႁဝ်းၶႃႈၼႆႉ ယႂ်ႇၼႃႇပုၼ်ႈႁဝ်းၶႃႈၼႃႇ တႄႉတႄႉယူႇၶႃႈ။ ဢူဝ်း သိုပ်ႇသေလႄႈ ၸဝ်ႈႁဝ်းပၼ်တၢင်းလီ ၵႃႈၼႂ်းႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်း ပီႈၼွင်ႉတႆး ဢၼ်မီးဝႆႉၵူႈတီႈၵူႈတၢင်းၵေႃႈ ၸဝ်ႈႁဝ်းဢွၼ်သူင်ႇၼႄတၢင်းပၼ်သေၵမ်း လိူဝ်တွၼ်းသေပိူၼ်ႈ ၵွပ်ႈပိူဝ်ႈဝႃႈ လိူၼ်ၼႆႉပဵၼ်လိူၼ်ဢၼ်ၸဝ်ႈၶႃႈ လူင်းမႃး ၸႂ်ႉလူင်းမႃးၼႂ်းၵူၼ်းလေႃးၵသေလႄႈ တၵ်းတေလႆႈမႃးၶၢမ်ႇဢဝ်သႃႇတိၵူၼ်းသေဢမ်ႇၵႃး မႃးဢဝ်ဢပျတ်ႈႁဝ်းၶႃႈသေလႄႈ ႁႂ်ႈၼင်ႇႁိုဝ်ႁဝ်းၶႃႈ ပေႃးတေလႆႈတၢင်းၵႄႇၶျွတ်ႈၼၼ်ႉ ႁဝ်းၶႃႈလႆႈ ၵူႈတီႈၵူႈတၢင်း ႁဝ်းၶႃႈလႆႈႁဵတ်းပွႆးၶရိတ်ႉသမတ်ႉယူႇၶႃႈ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ။ ၼႂ်းလူင် ၶိင်ႇၵႃႇလဢၼ်ၶရိတ်ႉသမတ်ႉၼႆႉ တၢင်းဢၼ်ႁဝ်းၶႃႈႁဵတ်း ဢေႇဝၼ်ႇၵေႇလိ ၸိူဝ်းၼႆႉၵေႃႈမီးယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ၸိူဝ်းဢၼ်ႁေႃးမွၵ်ႇလၢတ်ႈ ၼုၵ်ႈၵပသမတြႃး ၽြႃးပဵၼ်ၸဝ်ႈ ဢၼ်ႁေႃးမွၵ်ႇလၢတ်ႈ ဢေႇဝၼ်ႇၵေႇလိ သြႃႇသြႃႇမႃႉ ၵူႈၵေႃႉၵူႈၵူၼ်းၸဝ်ႈႁဝ်း ဢဝ်တင်းဝိၺိၺ်ႇတေႃႇၽြႃးပဵၼ်ၸဝ်ႈသေလႄႈ သွၼ်လေႃးၵၼ်ၼႂ်းၶဝ်သေလႄႈ ၼင်ႇႁိုဝ်ၶဝ်ၸိူဝ်းၼႆႉ ၵူႈၵေႃႉၵူႈၵူၼ်း တေတဵမ်ထူၼ်ႈဝႆႉတင်းဝိၺိၺ်ႇတေႃႇၸဝ်ႈႁဝ်းသေလႄႈ တၵ်းတေႁေႃးမွၵ်ႇလၢတ်ႈၵႂႃႇလႆႈ သတၢင်းသဵင်ၶၢဝ်ႇ ဢၼ်ၸဝ်ႈႁဝ်း တၢင်းၵႄႈၶျွတ်ႈၸဝ်ႈႁဝ်းၵႂႃႇလႆႈ ဝၼ်းတႃႇမိူဝ်းၼႃႈၵေႃႈ ၸဝ်ႈသိုပ်ႇသေလႄႈ ပၼ်တၢင်းလီသေၵမ်းလူၺ်ႈတီႈၶႃႈ။ မိူဝ်ႈၼႆႉၵေႃႈ တၢင်းဢၼ်တေႁဵတ်းပၢင်ပွႆး ပုၼ်ႈတႃႇၸိူဝ်းဢၼ်ယုမ်ႇမၢတ်ႈၵႃႈတီႈမႄႈသၢႆၵေႃႈမီးယူႇၶႃႈ။ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ ၵေႃႉဢၼ်တေႁေႃးမွၵ်ႇလၢတ်ႈ ၼုၵ်ႈၵပသမတြႃး ၸိူဝ်းၼၼ်ႉသေ မႃးတင်းႁဝ်းၶႃႈ ၸိူဝ်းဢၼ်တေၵႂႃႇၸွမ်းၵၼ်သေလႄႈ တေပႃးဝၢင်ႇၸွမ်းသေယဝ်ႉလႄႈ တၢင်းႁဝ်းၶႃႈ တၵ်းတေလႆႈလၢတ်ႈတေႃႇပိူၼ်ႈ ၸိူဝ်းၼၼ်ႉၼႆၵေႃႈ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ႁႂ်ႈလႆႈပဵၼ်သၢၵ်ႈသေႇသေၵမ်း။ ၶေႃႈၵႂၢမ်းဢၼ်ႁဝ်းၶႃႈလၢတ်ႈၵႂႃႇ ၵူႈၶေႃႈၵူႈၵႂၢမ်းၼႆၵေႃႈ ႁႂ်ႈလႆႈပဵၼ်ၵႂၢမ်းၽြႃးပဵၼ်ၸဝ်ႈၵူၺ်းသေၵမ်းၼႆတီႈၶႃႈ။ ႁႂ်ႈလႆႈပဵၼ်ဢၼ်လႅင်း ပုၼ်ႈတႃႇၶဝ်ၸိူဝ်းဢၼ်ပႆႇႁူႉၸၵ်း ဢၼ်လႅင်းသေလႄႈ တၵ်းတေႁၼ်ဢၼ်ၸဝ်ႈၶႃႈပဵၼ်ဢၼ်လႅင်း ပုၼ်ႈတႃႇ ၼႂ်းၸူဝ်ႈတႃႇဢသၢၵ်ႈၶဝ်ၵႂႃႇလႆႈ ဝၼ်းတႃႇမိူဝ်းၼႃႈၵေႃႈ သိုပ်ႇသေလႄႈ ၸဝ်ႈႁဝ်း တူဝ်ၵူဝ်တႅၼ်းၸဝ်ႈႁဝ်း ဢွၼ်သူင်ႇၼႄတၢင်းပၼ်သေၵမ်းလႄႈတီႈၶႃႈ၊ လၢတ်ႈတေႃႇၶဝ်သေၵမ်းတီႈၶႃႈ။ ဢူဝ်း ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ တၢင်းၵျေးၸူးၸဝ်ႈတႄႉတႄႉယူႇၶႃႈ။ မိူဝ်ႈၼႆႉ တၢင်းဢၼ်ႁဝ်းၶႃႈလႆႈပႃးၼႂ်းၸုမ်း ႁဝ်းၶႃႈလႆႈၶၢမ်ႇသၢၵ်ႈသေႇၵၼ် ႁဝ်းၶႃႈလႆႈတၢင်ႇၵျေးၸူးၸဝ်ႈႁဝ်း တၢင်ႇ ၸိၸႃႉတေႃႇႁွတ်ႈတီႈသုတ်းၵေႃႈ ၸဝ်ႈႁဝ်းပႃးၸွမ်းၼၼ်ႉလႄႈ တၢင်ႇၵျေးၸူးယူႇၶႃႈ။ တၢင်းၶေႃႈၵႂၢမ်းဢၼ်ႁဝ်းၶႃႈသူးတွင်းၵႂႃႇ ၵူႈၵေႃႉ ၵူႈၶေႃႈၵူႈၵႂၢမ်းၼႆႉၵေႃႈ ႁႂ်ႈလႆႈထူၼ်ႈတဵမ်ၵၼ်ၼႂ်းဢလူဝ်ႇတေႃႇၸဝ်ႈႁဝ်းသေၵမ်းၼႆတီႈၶႃႈ။ မိူၼ်ၸိူင်ႉၼင်ႇ ၸဝ်ႈႁဝ်းဢွၼ်သူင်ႇႁဝ်းၶႃႈမႃး 2025 ၽႅဝ်မႃး လိူၼ်တီႇသႅမ်ႇပႃႇ 27 ဝၼ်းၶႃႈယဝ်ႉ။ ႁဝ်းၶႃႈ ဢမ်ႇပေႃးႁိုင် ႁဝ်းၶႃႈတေလႆႈပူၼ်ႉ ၼႂ်းပီ 2025 ၵႂႃႇၶႃႈယဝ်ႉ။ ႁဝ်းၶႃႈတေလႆႈၶဝ်ႈယဵပ်ႇၼႂ်း 2026 ယူႇၶႃႈ။ ၼႂ်းပီမႂ်ႇၵေႃႈ ႁဝ်းၶႃႈယုမ်ႇယမ် ၸဝ်ႈႁဝ်းတေဢွၼ်ၸုင်သူင်ႇႁဝ်းၶႃႈယူႇၼႆၵေႃႈ ႁဝ်းၶႃႈယုမ်ႇယမ်ယူႇၶႃႈ။ ၵွပ်ႈၼႆလႄႈ ပေႃႈထႃႇဝရႃႉၽြႃးတီႈၶႃႈ ပႃးၸွမ်းယူႇၵၼ်တင်းႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်း။ မီးယူႇလူၺ်ႈၵၼ်တင်း ပီႈၼွင်ႉၸိူဝ်ႉၶိူဝ်း ဢၼ်ပေႃႈမႄႈ လုၵ်ႈလၢင်း ၵူႈၵေႃႉၵူႈၵူၼ်း ဢၼ်မီးဝႆႉတီႈၸမ်တီႈၵႆ ၵူႈၵေႃႉၵူႈၵူၼ်းသေၵမ်းၼႆတီႈၶႃႈ။ တၢင်းယၢပ်ႇတၢင်းၽိုတ်ႇ ဢၼ်ႁဝ်းၶႃႈတေလႆႈထူပ်းၺႃးၼႆၵေႃႈ တူဝ်ၵူဝ်တႅၼ်းၸဝ်ႈႁဝ်း ပႃးၸွမ်းၸုင်သူင်ႇႁဝ်းၶႃႈသေလႄႈ ဢွၼ်ႁူဝ်ႁဝ်းၶႃႈသေလႄႈ ၼင်ႇႁိုဝ်တေလႆႈပူၼ်ႉလွတ်ႈၵႂႃႇ ၵူႈၵေႃႉၵူႈၵူၼ်းၵေႃႈ ၸဝ်ႈႁဝ်းသိုပ်ႇသေလႄႈ ပၼ်တၢင်းလီသေၵမ်းၼႆတီႈၶႃႈ။ တၢင်းႁဝ်းၶႃႈ ႁဵတ်းဝတ်ႉၵူဝ်းၵွႆႈ တၢင်းႁဝ်းၶႃႈသူးတွင်း တၢင်းႁဝ်းၶႃႈ ၶၢမ်ႇသၢၵ်ႈသေႇၸိူဝ်းၼႆႉ ယႃႇႁႂ်ႈလႆႈပဵၼ်လၢႆလၢႆလွၵ်းလွၵ်း ၼင်ႇႁိုဝ်ၵေႃႉၼိုင်ႈလႆႈၵေႃႉၼိုင်ႈ သိုပ်ႇသေလႄႈ ၶိုၼ်းမေး သိုပ်ႇသေသူးတွင်းပူၼ်ႉၵၼ်သေဢမ်ႇၵႃး ၼင်ႇႁိုဝ်ႁဝ်းၶႃႈ ၵူႈၵေႃႉၵူႈၵူၼ်း ပေႃးတေသိုပ်ႇသေလႄႈ ပွင်ၵၢၼ်သႃႇသၼႃႇတေႃႇၸဝ်ႈၵႂႃႇလႆႈ ဝၼ်းတႃႇမိူဝ်းၼႃႈၵေႃႈ ပၼ်တၢင်းလီသေၵမ်း။ ဢဝ်ဢၶိင်ႇႁဝ်းၶႃႈသေဢမ်ႇၵႃး ၸူဝ်ႈတႃႇဢသၢၵ်ႈႁဝ်းၶႃႈ ဢၼ်ၵိုတ်းၸႅၼ်ႇဝႆႉၸိူဝ်းၼၼ်ႉ ႁဝ်းၶႃႈဢၢပ်ႈၼႂ်းမိုဝ်းၸဝ်ႈယူႇၶႃႈ။ ပႃးၸွမ်းပၼ်တၢင်းလီႁဝ်းၶႃႈ ၸုင်သူင်ႇႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်း။ ႁဝ်းလႆႈမီးတၢင်းယူႇလီၵိၼ်ဝၢၼ်သေၵမ်း။ ဢိင်သူမ်ႇပရႃႇၼႃႇမ ၸိုဝ်ႈသဵင်ၸဝ်ႈၶႃႈ ၸဝ်ႈယေႇသု သူလဵဝ်ပႃးလဵဝ်လႄႈ သူးတွင်းလဝ်ႈယွၼ်း သူးသၵ်ႉၵၢပ်ႈယူႇ ၽြႃးပဵၼ်ၸဝ်ႈ ပေႃႈၶႃႈတီႈၶႃႈ။ ဢႃႇမဵၼ်ႇ။ ပေႃႈႁဝ်းၶႃႈ ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်ၵူဝ်ယမ်သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တႄႇပဵၼ်သေၵမ်းလူၺ်ႈတီႈၶႃႈ။ ၸိူဝ်ႉၼင်ႇဢလူဝ်ႇတေႃႇၸဝ်ႈႁဝ်း ပျေႉၸုမ်ႇဝႆႉၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼိူဝ်လိၼ်မိူင်းၼႆႉၵေႃႈ ႁႂ်ႈပျေႉၸုမ်ႇသေၵမ်းလူၺ်ႈတီႈၶႃႈ။ ၶႅၼ်းတေႃႈ ပၼ်တၢင်းၵိၼ်ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းလူၺ်ႈတီႈၶႃႈ။ ၸိူဝ်းၼၼ်ႉ ႁဝ်းၶႃႈပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉ ဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းတီႈၶႃႈ။ ယင်းဢမ်ႇလႆႈၸွမ်းၵႂႃႇၼႂ်းဢပျတ်ႈတၢင်းဢၼ်ၸူဝ်းၵႂႃႇၸူဝ်းပၢႆၼၼ်ႉလႄႈ ၶႅၼ်းတေႃႈၵႄႇသေထွတ်ႇတူၺ်းဢဝ်ၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းသေၵမ်းလူၺ်ႈတီႈၶႃႈ။ ႁႂ်ႈဢႃႇၼႃႇၸၵ်ႉ ၽုင်းတၢင်းၶူဝ်းလႄႈ မုၼ်သရေႇ မီးတီႈၸဝ်ႈႁဝ်းတႃႇသေႇ ဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ဢႃႇ